Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Mahākāruṇiko nātho hitāya sabbapāṇinaṃ pūretvā pāramī sabbā patto sambodhimuttamaṃ. Etena saccavajjena sotthi te hotu sabbadā. ႁႂ်ႈဝႃႈၵႂႃႇတီႈပုတ်ႈ ၶွင်ႁဝ်း ၶဝ်သတၢင်ႇလိူင် သတၢင်ႇလုင်း တိုတ်ႉ ဢမႃႇယုင်ႇၼႆႉ ၶိင်ႇဝႃႈပုတ်ႈ ၶိင်ႇမႃး ၼႂ်းဝႃႈၼႆႉၵေႃႈ ႁဝ်း ပွင်ႇလူၺ်ႈ ၽြႃးပဵၼ်ၸဝ်ႈ မိူဝ်ႈတဝ်ႈပရိၼိပ်ႉပၢၼ်ႇၼႆႉ ၵႃႈသင်ၼႆသင်ၵႃႈ တီႈဝႆႈ သင်ဝေႇၸၼိယ သီႇထႃႇၼၼႃႇ ဢူဝ်ႈ ၽြႃးပဵၼ်ၸဝ်ႈ ပဵၼ်ယဝ်ႉသေၵေႃႈ ထတ်းတူဝ်မူၺ်းတူဝ်မၼ်းၸဝ်ႈၼႆႉ ႁိုဝ်ၵေႃႈ ပၼ်ၵႃႈမႅင်းၵႃႈ ႁိုဝ်ၵေႃႈ မိူင်းၵၢင်ၼႆႉ ၽေးၵႃႈ ၵႂႃႇလင်မႃးသေၵေႃႈ သႃႇသၼႃႇၽြႃးပဵၼ်ၸဝ်ႈႁဝ်းၵေႃႈ တီႈယၢဝ်းၼႆႉ ၸဝ်ႈသင်ႇၶႃႇႁဝ်း ႁိုဝ်ၵေႃႈ ႁဵတ်းၵႂႃႇသူင်ႇပုင်ႇၼႆႉပႆ တၢင်းသင်ႇၶႃႇယၼႃႇသေ တီႈၸိုင်ႈမႆႈဢဝ်ထိုင်မႃးမႃးၵႃႈ ၶိင်းသင်ႇၶႃႇယၼႃႇမႆႈ ၸဝ်ႈၽႃႇ ဢၸႃႇတသတ်ႉ မၼ်းၸဝ်ႈႁဵတ်းတၵႃႇသေ ထေႃႇပၢင်သႃႇသၼႃႇၵႃႈ ဢဝ်ငၢႆႈသေ လွင်ႈသႃႇသၼႃႇၽြႃးပဵၼ်ၸဝ်ႈၼႆႉ လူင်းမႃး ဢဝ်ထွမ်ႇဢဝ်ငိၼ်းဢဝ် မၼ်းၼႆႉ ၸဝ်ႈဢၸႃႇတသတ်ႉ မၼ်းၸဝ်ႈႁႂ်ႈလိုဝ်ႈသေၵႂႃႇ ၽြႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ သတ်ႉထႃးမၼ်းၼႆႉ ယႂ်ႇၵႃႈၼႆႉ ဢမႃးႁဝ်း ၸွမ်းၼင်ႇတေထွမ်ႇဢဝ် ဢၼ်ၼႆႉၵေႃႈ လိၵ်ႈသႃမၺ်ႇၺၽလသုတ်ႈ ၼႆႉသေယင်း လႄႈ ၵႅမ်ႇသုတ်ႈတၢၼ်းၼႆႉ သီလၶၼ်ႇတၼႆႉဝႃႈ ၵႅမ်ႇသီလၶၼ်ႇၼႆႉ သႃမၺ်ႇၺၽလသုတ်ႈ ၼႆႉသေ မိူဝ်ႈတၢင်းသင်ႇၶႃႇယၼႃႇၼႆႉ ၸိုဝ်ႈမၢႆဝႆႉ ႁႂ်ႈၼႂ်းသုတ်ႈဢၼ်ၼႆႉၼႆႉ ၸဝ်ႈဢၸႃႇတသတ်ႉ တင်းၶိင်းသဵင်ၽြႃးပဵၼ်ၸဝ်ႈ ၼႆႉၵေႃႈ ႁူပ်ႉၵၼ်ၺႃးၵၼ်ၼႃႇ။ ၼႆႉၵေႃႈ ဢၶိင်းၼႆႉၵေႃႈ ၵႃႈလင်ၽြႃးပဵၼ်ၸဝ်ႈ ဢသၢၵ်ႈ 70 ပၢႆလႄႈ ႁဝ်းတင်းၼႆႉ မၼ်းၸဝ်ႈ ၶၼ်ႁူဝ်ၶမ်းယဝ်ႉ သၼႃႇ ၶၼ်ႁူဝ်ၶမ်းယဝ်ႉၵႃႈ ၸဝ်ႈဢၸႃႇတသတ်ႉ မိူဝ်ႈမၼ်းၼင်ႈႁူဝ်ၶမ်း ၽြႃးပဵၼ်ၸဝ်ႈ ၵႃႈၼႃႈဢဝ်ပရိၼိပ်ႉပၢၼ်ႇၼႆႉ ၵႃႈၼႃႈ 8 ပီၼႆႉ သၼႃႇဝႃႈ ၵႃႈၼႃႈ 8 ပီၵေႃႈ ယၢၼ် 72 ပီၼႃႇ ႁဝ်းသေတင်းၼႆႉ မိူဝ်ႈမၼ်းပဵၼ်ၸဝ်ႈၽႃႇ ၼင်ႈႁူဝ်ၶမ်း ၼႆႉ ၼႆႉ တွင်းဢဝ်လႃႈ ၼင်ႈႁူဝ်ၶမ်းၼႆႉ တင်ႈၵႃႈ ၵႃႈၵေႃႈ ပဵၼ်မႃးၸႂ်ႈသၼႃႇ။ ၼႆႉ ၽြႃးပဵၼ်ၸဝ်ႈ သၢႆ 70 ပၢႆယူႇသၼႃႇ။ ၼႆႉ ႁႂ်ႈလိုဝ်ႈၼႄႈ ၶမ်းၼႆႉ မၼ်းၶဝ်ႈႁူပ်ႉၽြႃးၼႆႉ ႁႂ်ႈလိုဝ်ႈၼႄႈ ဢွၵ်ႇမႃးၼႆႉ မၼ်းၸဝ်ႈ ၵွပ်ႈပိူဝ်ႈ ႁႅမ်ႁူဝ်ၶမ်း တီႈၸဝ်ႈၽႃႉ မၼ်းၸဝ်ႈႁႅမ် ဢိတ်ႇသရိယၼႆႉဝႃႈၼႃႇ ဢႃႇၼႃႇၼႃႇ ပႃႇဝႃႇၼႃႇ မၼ်းၸဝ်ႈၶႂ်ႈၼႆ ၵွပ်ႈပိူဝ်ႈလႄႈ ၸဝ်ႈတေႇဝတတ်ႉၼႆႉ ယုၵ်ႉႁႂ်ႈသေ ယုၵ်ႉႁႂ်ႈမၼ်းဝႃႈလႃႈ ၸႂ်ထႃႈသေ ႁႅမ်ဢဝ်ဝႃႈ ၵႃႈသေ ပေႃးမၼ်း ၸဝ်ႈပိမ်ႇပိသႃႇရမၢင်ႇ ၵႃႈသေ မၼ်းလႆႈဢဝ်တၢႆ လွၵ်းမႂ်းမၼ်း ၼွၼ်းမၼပ်ႉၼႆသေဝႃႈ ၼွၼ်းမၼပ်ႉ ၼွၼ်းမဝၢၼ်း ၼွၼ်းၼွၼ်းဝႃႈလႃႈတဵၼ်း ၼွၼ်းၼွၼ်းဝႃႈလႃႈတဵၼ်းၼႆ ၵူဝ်ၵူဝ်သွင်သွင်ၼႆ တဵၼ်းသေၼႃႇ။ ၽၼ်းၼၼ်ႉမၼ်းၼႆ ၼင်ႇၵူၼ်းႁဝ်းမႃး လွၵ်းႁေႃႈႁဝ်းမႃး မႃးပုင်မႃးတမ် မႃးတႅင်ႈၼၼ်ႉၼႆ ၽၼ်းႁၼ်ၽၼ်းၼႆလႄႈဝႃႈ မႅၼ်ႈမႅၼ်ႈႁၼ်သူၼႆဢူဝ်ႈ ၼႆၼႆႉၼႆႉၵေႃႈ မၼ်းလႆႈၼွၼ်းၸႃႉ ႁႂ်ႈပိူၼ်ႈမႄးမၼ်းဢဝ်တၢႆဝႆႉ ၽြႃးၸဝ်ႈၼႆဢေႃႈလႃႈ ၶိင်းၽြႃးၸဝ်ႈတၢႆၵေႃႈ ၵူဝ်ၼႆၽြႃးဢေႃႈလႃႈ ၼႆႉ ၽၼ်းၼၼ်ႉၼႆ ၼၼ်ႉၽြႃးၸဝ်ႈတၢႆတၢႆၼၼ်ႉ ႁၼ်ၼႆၼႆႉ ၵူဝ်သေမၼ်း ၼႆႉ မၼ်းလႆႈၼွၼ်း ၽႅဝ်မၼ်း ၵၢင်ၶမ်ႈၵၢင်ၶမ်ႈၼႆႉ ဢွၵ်ႇၼႆႉ တီႈႁူဝ်လၢင်းၼေႃႈ မႆႈဢွၵ်ႇသေ မၼ်းၵိၼ်လူမ်းသေၼႆႉ ၵၢင်ၶမ်ႈၼႃႇ ဝႃႈၼႆ ၼႆႉ ဢၶိင်းၵၢင်ၶမ်ႈမၼ်းၼႆႉၵေႃႈ ၵၢင်ၶမ်ႈယၢၼ် ၼိုင်ႈ 12 15 ဝၼ်းၼႆသေၼႆႉ မၼ်းငႄႈသုတ်း ဢၶိင်းဝၼ်းမႂ်ႇဢေႃႈလႃႈ ၼႆႉ မူၼ်ႈသေ မၼ်းၸဝ်ႈၵိၼ်လူမ်းၼႆ ဢမ်ႇလူင်းၼမ်ႉ ယဵၼ်သဵင်ႈသဵင်ႈ လႅမ်ႈၵူၼ်းဢိူၼ်ႈၼႆ ႁူဝ်ၸႂ်မၼ်းၸဝ်ႈၼႆႉ ယဵၼ်သေၼႆႉ မၼ်းၸဝ်ႈၵႄႈၵႃႈၵေႃႈၼွၼ်း ၵႄႈၼွၼ်းၼၵ်း ၵႄႈၽၼၼ်ႉၼႃႇ မၼ်းၼႆႉ တႁၼ်းၼႃႇ မိူဝ်ႈလႃႈမၼ်းမႃးလႃႈ ၼႂ်းၶမ်းၼမ်ႉမၼ်းၼွၼ်းၼႆႉ ၵႄႈလူမ်ႈ ၸဝ်ႈဢမၢတ်ႈႁဝ်းမႃးႁွင်ႇ ႁွင်ႇသေ ထၢမ်သေၼႃႇ တီႈၼႆႈထၢမ်ၼႆႉၵႄႈ တႆးၶၢင် သြႃႇဢလႃႇၼေႃႈ ၼႆႉၵႃႈၵႄႈတီႈၼႆႈၼႆႉ သမၼပြႃႇမၼ တႆးၶၢင် သြႃႇလူင်ဢလႃႇႁဝ်း ၸဝ်ႈမုၼ်ၸဝ်ႈယႁၢၼ်းၼႃႇ သမၼပြႃႇမၼၼႆႉ ႁဝ်းဝႃႈ ၸဝ်ႈမုၼ်ၸဝ်ႈယႁၢၼ်း သမၼၼႆႉၵႄႈ ဢၼ်ၵိလေႇသႃႇႁဝ်း ဢဝ်ၵတ်းယဵၼ်၊ ပြႃႇမၼၼႆႉၵႄႈလႃႈ ဢၼ်ပႆႇပဵၼ်ယႁၼ်းတႃႇၼႃႇ။ ၵၢပ်ႈသွၼ်ၵႄႈ ပြႃႇမၼ်းၼႆႉၵႄႈ ၵူၼ်းပြႃႇမၼ်းၵလႃးသင်ဝႃႈသင် ၼၼ်ႉဝႃႈ ၸူဝ်ႈမႃးၵႄႈ ဢၼ်ၶွတ်ႇႁိူၼ်းၶွတ်ႇယေး လွင်ႈသင်ဝႃႈ သမၼပြႃႇမၼ ၸႅင်ႈတြႃးလွင်ႈၼႆႉ ဢၢႆႈသေ ၸဝ်ႈသမၼပြႃႇမၼဢလႃႇၼေႃႈ ၵႃႈၵႄႈ ၸႂ်ၵဝ်တီႈယဵၼ်ၼႆႉ ၽႂ်မႆႈၼေႃႈ ၵႃႈၵေႃႈႁူၵ်း ၵႃႈထၢမ် ပျႃႇသၼႃႇၵႄႈတီႈၼႆႈၼႆႉ ဢၢႆႈသေ မၼ်းၸဝ်ႈဢေႃႈၸႂ် ဢၢႆႈသေ ၸႂ်မၼ်း မၼ်းၸဝ်ႈဢေႃႈ တႄႉၵၢင်ၽြႃးမႆႈၶႃႈၵႃႈသူၼႃႇ ၽြႃးမႆႈမႃးႁူပ်ႉ မႃးႁၼ်ဢေႃႈလႃႈ ႁင်းၼူင်းယဝ်ႉ မိူဝ်ႈမၼ်းဢွၼ်ၼႆႉ မိူဝ်ႈတင်းၸဝ်ႈမၼ်းၵႄႈၵႃႈႁႂ်ႈၵႃႈၼႃႇ ၼႆႉ ၽြႃးဢဝ်သႃႇမႃး မၼ်းၵေႃႈ မၼ်းၸဝ်ႈဢဝ်ယႂ်ႇမႃး ၵေႃႈႁူပ်ႉဢၼႃႇၼႆႉ ၵေႃႈၽြႃးပၢင်ၼႆႉ ၸဝ်ႈသေႃးတႃႇပၼ်ႇၼႆႉ ၸဝ်ႈပိမ်ႇပိသႃႇရႃႇ ၸဝ်ႈဢရိယႃႇ ၸဝ်ႈၶုၼ်မျၢတ်ႈၶုၼ်ၽွတ်ႈ ဢမေႇရိၵႃႇရႃႇၸႃႇ ၼႆႉ ၵူၼ်းဢၼ်ၼီလူင်းၼႆႉ မၼ်းဢဝ်တၢႆႁႂ်ႈ ဢမႃႇဝလႃႇ ၸဝ်ႈၵဝ်ႇၸဝ်ႈမႂ်ႇၵႄႈ ၽြႃးပဵၼ်ၸဝ်ႈမႃး မၼ်းတိုၵ်ႉၵႂႃႇပႄႉၼႃႇ ဝလႃႇမႃးဢမ်ႇသၼ်ႇ ဢၢႆသၼ်ႇၼႃႇ ဢၢႆႈ ၽြႃးပဵၼ်ၸဝ်ႈ ၽြႃးၸဝ်ႈမႃးၵေႃႈ ႁဝ်းၵေႃႈဢဝ်တၢႆၼႆႉ ၸဝ်ႈတေႇဝတတ်ႉၼႆႉ မၼ်းၼႃႇသၢင်ႈဝႆႉ ၵူၼ်းၵေႃႈၵွႆး ႁၼ်ၸႃႉယိုဝ်းလိမ်ႈႁေႃႉၼႃႇ ႁၼ်ၸႃႉယိုဝ်းၵူင် ၸၢင်ႈၵေႃႈၵွႆး ႁၼ်ၸႃႉတူဝ်ဢဝ်တၢႆ ဢၢႆႈမၼ်းၵေႃႈၸွႆႈသၢင်ႈၸွႆႈမူဝ်း မႂ်ႇမၼ်းလူၺ်ႈ ၼႆၵႄႈ ၵွပ်ႈပိူဝ်ႈမႂ်ႇသေၵေႃႈ မၼ်းၽြႃးပဵၼ်ၸဝ်ႈ မႂ်ႇပႄႉၼႃႇမႃးပဵၼ်သၼ်ႇ ဢၢႆသၼ်ႇ ႁႂ်ႈႁဵတ်းၵေႃႈလႃႈ ၽြႃးမႄႈၽႂ်ၵေႃႈ ဢဝ်တၢႆမႄႈပဵၼ် ဢၼ်ၼၼ်ႉၵေႃႈ ၶၼ်ႇၼႃႇလိူင်ႇဢွၵ်ႇၼႂ်းငိၼ်းမႃးၼႃႇ ၵႃႈၼႃႈၵျွင်းၸေႇတီႇဝုၼ်ႇၼႆႉ ၸဝ်ႈတေႇဝတတ်ႉၵေႃႈ လမ်းၶဝ်ႈၼင်ႇၼႂ်းပထဝီ ၵႃႈဢဝိၸီႇ တၢႆၵႃႈၼမ်။ ဢမႃႇၵေႃႈ ၼႂ်းငိၼ်းၼႃႇ မၼ်းဢီႇၵူဝ်ႇဢဵၵ်ႉၼႆသေၼႃႇ တီႈသူၸဝ်ႈၵႃႈၵႃႈလႅၼ်ႈၵႄႈ တီႈဢၼ်မၼ်း ၵျွင်းၸေႇတီႇဝုၼ်ႇၼႃႇ ပႆထဵင်မႆႈတီႈ ၼွင်ႉလိူင်ႇယၢင်ႇသေၼႃႇ တီႈၵူၼ်းႁဝ်းဢၢပ်ႇၼမ်ႉ ၵူၼ်းၼႆႉ တီႈမၼ်းလမ်းၶဝ်ႈၵႂႃႇၼႃႇ ၼင်ႇၼႆၼႆႉ ဢၼ်ၵႃႈၼၼ်ႉၼႃႇ တူဝ်ႁဝ်း ႁိုဝ်တူဝ်ဢၼ်တေႃႇ ဢၢႆႈၸူဝ်ႈၽြႃးပဵၼ်ၸဝ်ႈႁဝ်း ၼႆႉၼင်ႇၼၼ် ဢၼ်ၵၼ်ၼႃႇ ႁဝ်းယင်းသေၼႃႇ ဢပျၢတ်ႈၼၵ်းၽႄႈပဵဝ်သေ ဢၢႆႈၸဝ်ႈတေႇဝတတ်ႉၵေႃႈလႃႈ ၵႃႈၼႂ်းၼင်ႇၼၼ်ၵႄႈ ၶဝ်ႈၵႂႃႇ တၢႆၵႂႃႇသေၼႃႇ ဢၢႆႈဢမႃႇႁဝ်းၵေႃႈ မၼ်းၼႆႉငိၼ်း တီႈမိူင်းၼႆႉၵေႃႈယင်း ၼႆၵႄႈ မၼ်းဢမႃႇႁဝ်းၼႆႉငိၼ်းၵႄႈ မၼ်းၵေႃႈလႃႈ ႁူႉၸႂ်မၼ်း ဢေႃႈ ၵႃႈၼႃႈပုၼ်ႉၼႆႉ မၼ်းမၢတ်ႇသြႃႇဝႆႉ ၸဝ်ႈတေႇဝတတ်ႉ ငၢႆႈမၼ်းၸဝ်ႈ ငၢႆႈပိၼ်ႇငၢႆႈၵႄႈလႃႈ မၼ်းလႃႈ ၵူဝ်သေၼႆႉ မၼ်းၵေႃႈၼႆႉ ပႃႇရိမၼ်းၵေႃႈ ၵူဝ်ထိုင်မႃးၼႃႇ ငၢႆႈၼႆသေ မၼ်းၵေႃႈလႃႈ ၼွၼ်းမႃးၼၵ်း ငၢႆႈလႃႈ ဢၼ်ၼႆႉလႄႈ ၶဝ်ၵေႃႈယွၼ်းမၢပ်ႇသေၼႃႇ ၽြႃးပဵၼ်ၸဝ်ႈမႂ်ႇ ဢၼ်မၼ်းၽိတ်းဝႆႉၼေႃႈ ၶဝ်ၵေႃႈယွၼ်းမၢပ်ႇ ၶဝ်ယွၼ်းၶမႃး ၼၼ်ႉၵေႃႈလႃႈ ၵႃႈငၢႆႈလႃႈ ၸဝ်ႈၽႃႉၼႆႉ ၵႃႈဝၢင်းၵေႃႈ ၽလိုဝ်ႈတၼ်းၼႆႉ ငၢႆႈသေ သၢင်ႈသေၼႃႇ ဢၵူႈၵႃႈတႆးၶၢင်ႈၽြႃးပဵၼ် ဢၢႆႈၸဝ်ႈဢမၢတ်ႈႁဝ်းမႄႈႁွင်ႇသေ မၼ်းထၢမ် ၸဝ်ႈဢမၢတ်ႈမႄႈႁွင်ႇ ၸဝ်ႈဢမၢတ်ႈႁဝ်းလႃႈ မိတ်ႉသႃႇတိတ်ႉထိၼႆႉ ၼမ်လွတ်ႈလွတ်ႈ ၸဝ်ႈၽႃႉၼႆႉ ၶဝ်ပဵၼ်ပုတ်ႉတိတ်ႉ ၼႆႉဝႃႈ ၵႃႈတႂ်ႈမၼ်းႁဝ်းၸႃႉ ဢၢႆႈ ရီႇလီႇၵျၼ်ႇ ဢၢႆႈဝႃႇတတၢင်းၽၼ်းႁဝ်းၼႆႉ သႃႇသၼႃႇတၢင်းၽၼ်းႁဝ်းၼႆႉ ၸူဝ်ႈမႃးၵႄႈ ႁူၵ်းဢၼ်သေၼႆႉ ယင်းၼႆႉ သႃႇသၼႃႇယႂ်ႇ မႆႉၶရိတ်ႉသတၢၼ်ႇႁဝ်း မုသလိမ်ႇ ဢိတ်ႉသလၢမ်ႇႁဝ်း ပႆႇဢေႃႈသေၼႆႉ ၸူဝ်ႈမႃးၵႄႈ ႁင်းပႃးႁင်းမၼ်း ယင်းသေၼႆႉ ႁူၵ်းဢၼ် ဢၼ်ယႂ်ႇလူင်ဢဝ် ၼႆႉၵႄႈ ငၢႆႈ ဢၸဝ်ႈဢမၢတ်ႈႁဝ်းၵေႃႈလႃႈ တပႄးသြႃႇလူင်ႁူၵ်းဢၼ် ဢၼ်မိတ်ႉသႃႇတိတ်ႉထိ ၼႆႉၵႄႈလႃႈ ၶဝ်ၸွႆႈသၢင်ႈ ပလႃႇတႆးၶၢင်ႈၸဝ်ႈ ပုရၼၵတ်ႉသပ မႄႈၵႃႈၵေႃႈ ၼႆႉမၼ်းၸဝ်ႈၵႄႈ ဢမ်ႇလူင်ယႂ်ႇလူင် ပိူၼ်ႈတမိူင်းမႃႇၼီႇလူင် ၼႆႉပလႃႇၵႃႈၵေႃႈ ၼႆႉ မၼ်းၵေႃႈလၢတ်ႈဝႃႈ ၸဝ်ႈဢႃႇၸႃႇရိသတ်း ၵႃႈၼႃႈပုၼ်ႉၵေႃႈလႃႈ ႁူပ်ႉယဝ်ႉသေၼႆႉ တင်းသြႃႇဢမႃႇႁဝ်းၼႆႉ တင်းသြႃႇဢမႃႇႁူပ်ႉယဝ်ႉၵႄႈ ပွင်ၶဝ်ၵေႃႈတွင်းယဝ်ႉသေၼႆႉ ပေႃးတူၺ်းပူႇၵႃႇလိူင်ႇၼႆႉ တွင်းယဝ်ႉသေၼႆႉ ၶဝ်ၵႄႈငၢႆႈႁူဝ်ၶႆႈၼႆႉ ႁႂ်ႈမၼ်း ၵႃႈသင်ဝႃႈ တႄႉၸဵပ်း မႃးၸူးသေၼႆႉၼႃႇ ဢဝ်မၼ်း ၸဝ်ႈပုရၼၵတ်ႉသပ ၸဝ်ႈႁဝ်းတပႄး ၵူႈလိူင်ႇၵေႃႈလႃႈ ၸဝ်ႈမၵ်ႉၶလိၵေႃးသလ မႄႈၵႃႈၵေႃႈ မၵ်ႉၶလိၵေႃးသလ ၼႆႉၵေႃႈယင်း ဢၸိတၵေႇသၵမ်ႇပလ ၼႆႉၵေႃႈယင်း ပၵုတၵတ်ႉၸႃႇယၼ ၼႆႉၵေႃႈယင်း ၼိၵၼ်ႇထၼႃႇထပုတ်ႉတ ၼႆႉၵေႃႈယင်း သၼ်ႇၸယပေႇလထပုတ်ႉတ ၼႆႉၵေႃႈယင်း ဢၼ်ၼႆႉၵႄႈ ၸဝ်ႈသြႃႇလူင် ဢၼ်ၽႃႇသႃႇသႃႇသၼႃႇတၢင်းၽၼ်းၼႆႉ ႁဝ်းသေၼႆႉ ႁဝ်းၸူဝ်ႈၵၢပ်ႈၽြႃးပဵၼ်ၸဝ်ႈၼႆႉ ၵႃႈၶဵင်ႇၽြႃးပဵၼ်ၸဝ်ႈသေၼႆႉ ၼႆႉ ဢမ်ႇႁဝ်းဝႆႉ တပႄးႁဝ်းလႄႈ သေ ၸဝ်ႈၵေႃႈ မၢတ်ႈႁဝ်းသၢင်ႈၼႃႇ တီႈတႄႉၶၢင်ႈၶဝ်ႈၵႃႈၵႄႈ တၼီႇသႃႇၼႃႇ သေၼႃႇ တဢမ်ႇသႃႇၼႃႇ ဢၢႆႈ ၵေႃႈသင်ၼႆ ၼင်ႇၽၢမ်းၶဝ် တၼ်းၼႆႉငိၼ်း ၼႆႉၵေႃႈ ၸဝ်ႈဢႃႇၸႃႇရသတ်ႉၼႃႇ တႄႉၸႅတ်ႈၸႅတ်ႈ ၼႆႉ ၼေႃႈ မေႃႈ ၵႅင်ႈဢွၵ်ႇမေႃႈ ပွင်ႇႁဝ်းလႃႈ ပူႇတွင်းယဝ်ႉ ႁဝ်းလႃႈ ပၶိင်းၽြႃးပဵၼ်သူ ဢၢႆႈ မၼ်းၼႃႇ တႄႉၶၢင်ႈၽြႃးမႆႈ ပေႃးဢွၼ်ပဵၼ်ၼႆဝႃႈၵေႃႈ ၸဝ်ႈၸီႇဝၵ သြႃႇသုယႃႇ ၸီႇဝၵၼႆႉ ႁဝ်းတွင်း ဢၼ်ပမၢင်ႇၽြႃးပဵၼ်ၸဝ်ႈ ၸဝ်ႈၸီႇဝၵ မၼ်းၼႆႉ ၵူၼ်းပုတ်ႉထိ ပုတ်ႉထၽႃႇသႃႇ သရၼၵုင်ႇ ဢဝ်ယဝ်ႉ ၽြႃးပဵၼ်ၸဝ်ႈ ၶႆႈၼႃႈၸဵပ်းၼႃႈၼေႃႈ ႁဝ်းပေႃးယႃပဵၼ်ၼႆႉ ပၢင်းဢူႇယဵၼ်း ပၢင်းမႃးမူင်ႈလူင်းမၼ်းၼႆႉ မၼ်းလူႉလႄႈ သႃႇသၼႃႇၽြႃးပဵၼ်ၸဝ်ႈၼႆႉၼႃႇ လူႉသေ ဢဝ်ပဵၼ်ၸွင်ႇလႄႈ ၽြႃးပဵၼ်ၸဝ်ႈႁဝ်း ၸဝ်ႈသင်ႇၶႃႇရႁၢၼ်းႁဝ်း မႃးလႄႈမႃးၵေႃႈ ႁဝ်းပေႃးဢူႈပဵၼ်သဝ်းပဵၼ် ၼႂ်းမိူင်းရႃႇၸၵျူဝ်ႇ မႃးလႄႈၵေႃႈ ၵႃႈႁဝ်းပေႃးႁၼ်ႁူပ်ႉငႄႈ ၸွင်ႇဝေႇလုဝုၼ်းၼႆႉ သူၸဝ်ႈၵလေးပတိၶမ်းငႄႈ ဝေႇလုဝုၼ်းၵေႃႈ ဢမ်ႇတၢပ်ႈႁၼ်ၵႂႃႇၼၼ်ႉ ဢမ်ႇၵႄႈ ၸွမ်းၼင်ႇၵႆႇသႃႇၸိူဝ်းၼႆႉ ႁူဝ်ၶမ်းၼႆႉ ႁဝ်းမိူဝ်ႈၵလေးၼႆႉ ႁၼ်ၼႆႉ လွၵ်ႇငၢႆႈ ႁူဝ်ၶမ်း ပဵၼ်မိသရႃႇၶဝ်ဝႆႉ ၸွင်ႇဝေႇလုဝုၼ်းၼႆႉ ၸွမ်းၼင်ႇၵႆႇသႃႇ ဢမ်ႇၵႄႈ ၵႃႈၵႃႈမႃးမႃး ယၢပ်ႇၼႆႉၵႄႈ ငၢႆႈ ၸီႇဝၵ ဢမ်ႇပဝၼၼႆႉ ဢမ်ႇပဝုၼ်းၼႃႇ ဢမ်ႇပဝၼ ဢမ်ႇဝၼ်းၼႆဝႃႈ တီႈပၢင်း တူၼ်ႈမႃးမူင်ႈၼႆႉသေၼႃႇ ၼႆႉ ဢမ်ႇ ၽွင်းမၼ်းၼႆႉ မၼ်းလူႉႁိုဝ်သေၼႃႇ ၽြႃးပဵၼ်ၸဝ်ႈႁဝ်းမႆႈ သႃႇသၼႃႇမႆႈ ငၢႆႈသေ ၽြႃးပဵၼ်ၸဝ်ႈႁဝ်း မႃးလႄႈမႃးဢေႃႈလႃႈ ဢမ်ႇမႆႈၵေႃႈဢူႈသေၼႃႇ ဢၢႆႈ ဢၶိင်းမႃးၵေႃႈ ၽြႃးပဵၼ်ၸဝ်ႈ ၵူၼ်းမႆႈသေ ဢူႈသူ တင်းၸဝ်ႈသင်ႇၶႃႇ 1250 ပႃးၼႃႇ ဢူႈယဵၼ်းၼႃႇ မႃးမႆႈသေၼႃႇ ဢူႈသူ ၸဝ်ႈဢႃႇၸႃႇရသတ်ႉ ပၼ်ၼႆႉၶႃႈၵႃႈၼႆႉ တၶၢင်ႈႁူဝ်ၶမ်းမႃးၵႆႉၼႆႉ ၼႆႉၶႃႈၵႃႈၵႄႈ ပသၢင်ႈဢေႃႈလႃႈ ၸဝ်ႈၸီႇဝၵၼႆႉလႃႈ ယင်းပၼ်ၼႆႉ မၼ်းပဵၼ်ၸဝ်ႈၵေႃႈလႆႈတိတ်းၸဵပ်းၸဵပ်း ၸင်ႇဝႃႈမေႃဝႃႈ မႃးပၵ်းသူၺ်ႇ ၼႆႉၵႄႈၼႆႉၵႄႈ ၸဝ်ႈၸီႇဝၵ မၼ်းၼႆႉ ၵႅဝ်ႈမၼ်းလႃႈ သႂ်ႇလဵၵ်ႉဝႆႉၼႆႉ ၵႅဝ်ႈၸဝ်ႈဢႃႇၸႃႇရသတ်ႉ ၸဝ်ႈဢႃႇၸႃႇရသတ်ႉၼႆႉ ပဵၼ်ၸဝ်ႈၾႃႉၼေႃႈ ၵႃႈၼိူဝ်မၼ်းၼႆႉၵေႃႈ ၵႅဝ်ႈလႄႈယင်း ၵွပ်ႈပိူဝ်ႈမၼ်းၼႆႉလႄႈ လွၵ်ႇ ၼၢင်းၽႃႇလူင် ဝေႇတေႇႁီႇၼႃႇ ၼၢင်းၽႃႇလူင်ၼႆႉ မၼ်းၼႆႉ ငၢႆႈသေမၼ်းၼႆႉ ပဵၼ်ၸဝ်ႈၾႃႉ ငၢႆႈသေ ၵႃႈၼိူဝ်မၼ်းၼႆႉ ၵႅဝ်ႈမၼ်း ၵႅဝ်ႈမၼ်းၵေႃႈ ၵူႈလွင်ႈယင်းသေၼႃႇ ငၢႆႈ ၸေႇတၼႆႉသေၼႃႇဝႃႈၼႃႇ ငၢႆႈ ၵႅဝ်ႈမၼ်းၼႆႉ လွၵ်ႇလဵင်ႉဝႆႉသေၼႃႇ ၸဝ်ႈၸီႇဝၵၼႆႉ ငၢႆႈသေ လွၵ်ႇလဵင်ႉၼႆႉၼႃႇ ၸဝ်ႈၸီႇဝၵၼႆႉၵႄႈ မၼ်းၼႆႉ ၼႃႈတႃမႃးၵူတ်းသေၼႃႇ ၽလိူင်ႇဝႃႈ ပေႇၵၼ်လူင်းသေၼႃႇ ပိူၼ်ႈၼႃႇ ဢဝ်ဢၢႆလူင်းသေမၼ်းဝႆႉၼႃႇ မၼ်းၼႆႉ လွၵ်ႇလဵင်ႉၼႆႉၵႄႈၼႃႇ ပိူၼ်ႈဢဝ်ဢၢႆ ပိူၼ်ႈတဵၵ်းသေၼႃႇ ငၢႆႈငဝ်း ပုတ်ႉထၽႃႇသႃႇ မၼ်းပဵၼ်ၸဝ်ႈၼၢႆး ၸေႃႇမႃးမႆႈ ၼႂ်းဢမၢတ်ႈမႆႈ ၼႆႉ တၢင်းၵူဝ်လႃႈ ၽႃႇသႃႇတၢင်းဢၼ်ဢဝ် မၼ်းၼႆႉပေႇ ငၢႆႈမၼ်းၼႃႇ တွပ်ႇမႃးပဵၼ် ဝႃႈမႃးပဵၼ် ငၢႆႈ ၼေႃႈ ၸဝ်ႈၾႃႉလႄႈ ဢယႃႇႁႂ်ႈဝႆႉ မၼ်းၼႆႉ ဢၢႆႈသေ ၸဝ်ႈၾႃႉ ပၸဝ်ႈမၼ်းၼႆႉ ထၢမ်ၼႃႇ ၸဝ်ႈၸီႇဝၵ မႂ်းၵႃႈၼႆႉ ၶႂ်ႈတိတ်းၸဵပ်းၼႆႉ မႂ်းမႃးဝႃႈၼႃႇ ၵႃႈသင်ၵေႃႈၼႃႇ တႄႉၶၢင်ႈ သမၼ ပြႃႇမၼ ဢလႃႇမိၼ်ႇၼႆႉ ၵႃႈၵႄႈတၼီႉၼႆႉ မိူဝ်ႈမႃးႁႂ်ႈမၼ်းဢၶၢင်ႈၼႆၼႃႇ မၼ်းၸႂ်ႈၵႄႈ မၼ်းဝႃႈဝႃႈ ၵႃႈလင်ၼႆႉ မၼ်းၵူဝ်ၵၼ်ၶၢမ်ႈ မၼ်းၵေႃႈလႃႈၶၢမ်ႈၼႃႈတိတ်းသူ ဢၢႆႈ ၸဝ်ႈၾႃႉပၸဝ်ႈလႃႈ ဢၶၢင်ႈႁႂ်ႈမႃး မိူဝ်ႈၵႄႈလႃႈ မၼ်းဢမ်ႇသေၼႃႇ ၸႃႉဝႃႈ ဢၼ်ၼႆႉ ႁႂ်ႈမၼ်းၼႃႇ ၽူႈၸဝ်ႈၽူႈၶူဝ်းဝႃႈၼႃႇ ဢူဝ်ႈ ပၢင်ဢူႇယဵၼ်း တီႈဢမ်ႇပဝၼမႆႈ ၶိင်းသဵင်ၽြႃးပဵၼ်ၸဝ်ႈ တင်းၵူပ်းသင်ႇၶႃႇရႁၢၼ်း 1250 ပႃး ပၼ်ၼႆ ဢူႈၵၼ်သူ ဢမ်ႇမႆႈ မၼ်းၸဝ်ႈၵႄႈ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၼႆ ႁဝ်းၵုင်ႇၽြႃးပဵၼ်ၸဝ်ႈၼႆ ဝႃႈသေ ၵေႃႈႁူပ်ႉထႄႉတၶႃႈ ဢူဝ်ႈ ၼႆ ပၼ်ၼႆ ၵေႃႈႁူပ်ႉၵႃႈႁၼ်ၼႃႇ တၵတ်းယဵၼ်ၶႅမ်ႉသႃႇ ၼႆသေမၼ်းၼႆႉ ဝႃႈႁႂ်ႈၵႄႈ ပလႃႉ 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 ၼႆၵႄႈၼႆႉ ဝႃႈၵေႃႈႁူပ်ႉသေၼႆႉၼႃႇ ၸဝ်ႈဢႃႇၸႃႇရသတ်ႉ ဢၶႃႉမႃးမိူဝ်ႈလႃႈမၼ်းၼႆႉ ထႃႇသူၼႃႇ ၼႆၵႄႈ ပလႃႉ ပလႃႉ ၼႆၵႄႈၼႃႇ ပလႃႉသင်ၼႃႇ ဢဝ်ဢေႃးလႃႈ လွၵ်ႇသိုဝ်ႈလႄႈႁဝ်း ၼႆသေ ၸဝ်ႈၸီႇဝၵ ဝႃႈလႃႈ ႁၢင်ႈဢဝ်ႁႅမ်ႁႂ်ႈႁဝ်းၵူႈၵႃႈၼႃႇ ၸၢင်ႈလႄႈႁဝ်း လွၵ်ႇသိုဝ်ႈလႄႈႁဝ်း ဢၢႆႈသေ ဢဝ်ၵႃးႁႂ်ႈသေ ဢဝ်ၵႃႈထဵင်ႁႂ်ႈသေၼႃႇ ၵၢင်ၶၼ် ၵၢင်ၶၼ်ၼႃႇသေၼႃႇ ၵႃႈႁၼ်ၼႃႇ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵႄႈ တင်းသင်ႇၶႃႇရႁၢၼ်းႁဝ်း ပၼ်ၼႆ ဢူႈၵၼ်သူ ပႆၼွၼ်း ဢၢႆႈသေ ပၼ်ၼႆ ၵႃႈထဵင်ၵႄႈဝႃႈ ယိၼ်းသဵင်သဵင် ၸဝ်ႈမုၼ်ၼႆႉ သဵင်ပၢႆႈယင်ႈၼႆဝႃႈၼေႃႈ ၼႆ ၵႃႈသင်ၵေႃႈ သဵင်မၼ်းၼႆႉယိၼ်း သဵင်ဢၢႆႈၵေႃႈ မၼ်းၼႆႉယိၼ်း သဵင်ၽႆၵေႃႈ မၼ်းၼႆႉယိၼ်း သဵင်သဵင် ပိူၼ်ႈတေမိူင်း ပၢင်ၶမ်ႈၼႆႉၼႆႉ ၵႃႈၼႃႈၼွၼ်းယၢင်ႇ 10 ၼႃႇရီႇ 11 ၼႃႇရီႇၼႆႉ ၵႃႈၼႃႈၼွၼ်းၼႆႉ ၸင်ႇၼင်ႈၵမ်ႇမထၢၼ်းၵၼ် ႁင်းပႃးႁင်းမၼ်း မတ်ႉတြႃးၵၼ်သုတ်းၼႃႇ။ ၼႆႉၵေႃႈ ၼႂ်းမၼ်းတၢပ်ႈလူင်း ၽြႃးပဵၼ်ၸဝ်ႈ ၸဝ်ႈၵေႃႈၼင်ႈ ၵၢင်ၶမ်ႈၵေႃႈ လႂ်ၵေႃႈ ၽြႃးပဵၼ်ၸဝ်ႈ ၵႃႈၼႃႈၼွၼ်း တိုၵ်ႉ 10 ၼႃႇရီႇလႄႈၵေႃႈ သွၼ်တြႃးၵမ်ႇမထၢၼ်းႁဝ်း ၶႂ်ႈႁႂ်ႈဢေႃးဝႃႇတႁဝ်း ႁႂ်ႈသေပွႆးသေၼႃႇ။ ၶိင်းမိူဝ်ႈၽြႃးပဵၼ်ၸဝ်ႈ ၸဝ်ႈၵေႃႈၼႃႇ တီႈတေၼင်ႈသမႃႇပတ်ႉ ၸဝ်ႈသင်ႇၶႃႇႁဝ်း ၼင်ႈသမႃႇပတ်ႉၵၼ် သွင်ၽွင်ႈမၼ်း ၼႆႉ ၸဝ်ႈဢႃႇၸႃႇရသတ်း လွၵ်ႇတီႈၵႆ ၵူဝ်သေၼႆႉ မၼ်းၼႆႉ ထိုင်ၼႆႉ ၶဝ်ၵေႃႈ ယိၼ်းသဵင်ႈသဵင်ႈ ၼမ်သဵင်ႈတႄႉတႄႉ ယိၼ်းသဵင်ႈသဵင်ႈ ၵေႃႈသင်ဢဝ်သဵင်ႈမၼ်းၼႆႉ ငႅၼ်းၵႄႈ ၸဝ်ႈၸီႇဝၵ မႆႈထၢမ် ၸဝ်ႈၸီႇဝၵ ဢၼ်တၵ်းၵူဝ်ၼႃႇ ၸဝ်ႈဝႃႈလူင် ဢၼ်တၵ်းၵူဝ်ၼႃႇ ယင်းႁူႉ ၽြႃးပဵၼ်ၸဝ်ႈ ပိူၼ်ႈမႆႈလၢတ်ႈၼမ်ႁူႉသူႇ ဢၢႆႈသေ မၼ်းၼႆႉ ၶဝ်ၸၢင်ႈတႄႉ မၼ်းမႆႈၵေႃႈ သၢင်ႈဢႆႈၵၢၼ်ထၢမ်ၼႆႉ ၽႂ်လႆႈ ဢၼ်ၼၼ်ႉလႃႈ ၸဝ်ႈၸီႇဝၵလႃႈ မၼ်းမႆႈလႃႈ သႃႇသႂ်ႇသေ ဢဝ်ၵႃႈ ဢဝ်ၵႃႈသေ ၼႂ်းဝၼ်းမၼ်းတၢပ်ႈမႆႈၶဝ်ႈၵႃႈ ၽြႃးပဵၼ်ၸဝ်ႈမႆႈမၼ်းၵေႃႈလႃႈ ပၢႆႈၼႆႉၼႆႉဢဝ်ၵႃႈ မိူဝ်ႈႁႂ်ႈမၼ်းၼႆႉၼႆႉ ၼႆႉပၢႆႈဢဝ်ၵႃႈၼႃႇ ၽြႃးပဵၼ်ၸဝ်ႈမႆႈၼႃႇ မႃးႁၼ်မႃးႁူပ်ႉႁင်းလူင်းဢႃႈၼႃႇ ပၢႆႈၼႆႉၼႆႉဢဝ်ၼႆႉ သင်ႇၶႃႇ ပႃႇသင်ႇၶႃႇၵေႃႈ တူဝ်သေ မိူဝ်းၶူပ်ႇဢဝ် ဢၢႆႈသေ မၼ်းၼင်ႈၼႃႇ သၼႃႇတီႈလိူင်ႇမႆႈလႅမ်ႈ ၼင်ႇၼႆ ၶၢမ်ႈဢွၵ်ႇဝၢင်းမႃးပဵၼ်သူ ၵျၢင်ႉဢွၵ်ႇမေႃႈသူႇသူႇမၼ်းၼႆႉ ၽြႃးပဵၼ်ၸဝ်ႈ ၵေႃႈၸဝ်ႈလႃႈ ပူတ်းႁႂ်ႈသၼႃႇ မၼ်းၼႆႉၵေႃႈ လႆႈၸႂ်မႆႈၶႃႈၸႂ်သူ ဢေႃႈ ငၢႆႈလႃႈ ယိၼ်းသဵင်ႈသဵင်ႈသေ ဢူဝ်ႈ ၼင်ႇၸဝ်ႈသင်ႇၶႃႇႁဝ်း ငၢႆႈလႃႈ ယိၼ်းသဵင်ႈသဵင်ႈ ၼႅၼ်ႈၼႅၼ်ႈတႅင်ႈတႅင်ႈ ဢူဝ်ႈ လုၵ်ႈၵဝ်ၸဝ်ႈ ဢုတေႇယပတႃႇ ငၢႆႈလႃႈ ၼႅၼ်ႈၼႅၼ်ႈတႅင်ႈတႅင်ႈ ဢူဝ်ႈ ပဵၼ်ၵႄႈတၢမ်းလူင်ၼေႃႈ။ ၼင်ႇၸဝ်ႈသင်ႇၶႃႇႁဝ်း လႆႈၵႆႉယိၼ်းသဵင်ႈငၢႆႈ ဢူးၸၢင်ႇ ငၢႆႈၵႃႈၼႆႉ ၸႂ်မၼ်းၼႆႉ ၶႃႈၸႂ်သူၵႃႈၼႆႉ ႁဵတ်းၵႃႈၼႆႉၼႆႉၵေႃႈ မၼ်းၼႆႉ ၸဝ်ႈပေႃးမၼ်းၼႆႉ ဢဝ်တၢႆဝႆႉ လုၵ်ႈမၼ်းၵေႃႈ မၼ်းၼႆႉၵေႃႈ ဢဝ်တၢႆၼႆႉ မၼ်းၵူဝ်လူင်သၼႃႇ။ ၽူႈၸဝ်ႈႁဝ်းၼႆႉ မၼ်းၼႆႉၵႃႈ ထၢမ်မႃး မႃးၵႄႈ မၼ်းႁႂ်ႈလိုဝ်ႈတၵ်းၶႆႈၼႆႉ ၵႃႈလင်မႆႈ ပွင်ဢဝ်မႃးၼႆႉ တွင်ႉၵႃႈၵႄႈ ၶႃႈႁဝ်းလုၵ်ႉၼႆႉၵေႃႈ မၼ်းၼႆႉၵူဝ်သၢင်ႈ မၼ်းၵေႃႈႁႅမ်မႅၼ်ႈၼင်ႇ ၵဝ်ၵေႃႈလႆႈႁႅမ်မႅၼ်ႈတၼ်းၼင်ႇသၼႃႇၼႆႉ တီႈမၼ်းၼႆႉ ငၢႆႈၵူဝ် ဢဝ်မႃးၵူဝ်မႃးပဵၼ်လူင်သႂ်ႇမၼ်းၼႆႉ ငၢႆႈလႃႈ မၼ်းလႃႈ လူင်ၽၼ်းၼႃႇ ၽၼ်းၼၼ်ႉၼႆႉ ဢူဝ်ႈ မေႃၵိၼ်မေႃဝၢၼ်ၼွၼ်းမႃးၼၵ်း ငၢႆႈပဵၼ် ငၢႆႈၵႂႃႇမိူဝ်ႈႁၼ်ၸဝ်ႈသင်ႇၶႃႇႁဝ်းၵႄႈ မၼ်းၼႃႇ ၽူႈၸဝ်ႈမႆႈဝၢၼ်ၼႃႇ ဢေႃႈ ငၢႆႈယိၼ်းသဵင်ႈသဵင်ႈ ၼႅၼ်ႈၼႅၼ်ႈတႅင်ႈတႅင်ႈ လႃႈ လုၵ်ႉၵဝ် ငၢႆႈပဵၼ်ၵႄႈတၢမ်းလူင်ၼေႃႈ ၼႆၵေႃႈ ၼၼ်ႉမၼ်းၼႃႇ ဢူဝ်ႈ လူဝ်ႇလူဝ်ႇ ၶဝ်ႈၸႂ်မႃးသၼႃႇ ၶဝ်ႈၸႂ်မႃး မိူဝ်ႈၵႆႈၼႆႉ ၽြႃးပဵၼ်ၸဝ်ႈ ဢေႃႈ ၸဝ်ႈဢႃႇၸႃႇရသတ်း ၸဝ်ႈၽႃႉလူင်ဢိူၺ်း မႂ်းၸဝ်ႈ ဢၼ်ၽြႃးၸဝ်ႈႁႃႁွမ်မႆႈၸႂ်မႂ်းၵႃႈယဝ်ႉၼေႃႈ ၼၼ်ႉၼႆ ၽြႃးပဵၼ်ၸဝ်ႈၵေႃႈ တႄႉသၼႃႇ မိူဝ်ႈႁႂ်ႈမၼ်းတွင်ႉၼႆႉ ဢေႃႈ ၽြႃးပဵၼ်ၸဝ်ႈၵေႃႈ တွင်ႉဢေႃႈ။ ထတ်းမႃး ဢေႃႈ ၸႂ်တီႈၶႃႈဢေႃႈ ၼႃႇ။ ထတ်းမႃး ႁႂ်ႈလိုဝ်ႈၼႄ မႃးၵႃႈ ထႅင်ႈမႃး မႃးၵႃႈ ၼႆႉယဝ်ႉ ၶႅမ်ႉသႃႇယဝ်ႉ ၵေႃႈသင်ၼႆ ထၢမ်သေ ၽြႃးပဵၼ်ၸဝ်ႈၼႆႉ ၵရီႇတိင်ႇႁဵတ်း ၼႆႉ ၸဝ်ႈၽႃႉၼႆႉဝႃႈ ၼႆႉတီႈၶႃႈဢေႃႈ ၼႆႉ မၼ်းၵေႃႈဝႃႈသေ လွင်ႈမၼ်းမႃး ထၢမ်သေၼႃႇ။ ပျႃႇသၼႃႇ မၼ်းၶႃႈထၢမ်ယင်းတီႈၶႃႈၼမ်ၼႃႇ လွင်ႈဢၼ်ၶႃႈတွင်ႉ ၶႅၼ်းလႃႈ ႁႂ်ႈၼႆႉထၢမ်မႃးၼႃႇ ယွၼ်ႉဢၶႂၢင်ႉ ၽြႃးပဵၼ်ၸဝ်ႈၵေႃႈ ၼႆႉယူႇ မႂ်းၵႃႈသင်ၶႃႈထၢမ် ထၢမ်ဢဝ်လႃႈ မႂ်းၵႃႈသင်ၶႃႈထၢမ် ထၢမ်ဢဝ်လႃႈ ၼႆဝႃႈၼႆ ၽြႃးပဵၼ်ၸဝ်ႈ ၽြႃးၸဝ်ႈၼႆႉ ႁႂ်ႈငၢႆႈဝႃႈပဵၼ် ဢၢႆႈတပႄးသႃႇဝၵႁဝ်းၵေႃႈ ထၢမ်လႅမ်ႈၼႆႉၼႄႇ ၼႆႉ ၵဝ်တွင်ႉၵႄႈ တၵ်းၶႆႈသေၼႄႇ ဢၼ်မႃးတွင်ႉၵႄႈၼႄႇ ငၢႆႈယင်းသေ ဢၼ်မႃးတွင်ႉ ၽြႃးပဵၼ်ၸဝ်ႈၵႄႈ ၵျၢင်ႉဝႃႈ ဢၼ်မႃးတွင်ႉမႅင်းၵႄႈ မႂ်းၵျၢင်ႉၶႃႈထၢမ် ထၢမ်ဢဝ်လႃႈ ၽြႃးပဵၼ်ၸဝ်ႈ ငၢႆႈၸႂ်လႅၼ်သႂ်ပဵၼ်သေ ဢၢႆႈလွင်ႈမႂ်း မၼ်းၸဝ်ႈထၢမ်ၼႆႉ သၼ်ႇတိတ်ႉထိၵ ငၢႆႈသမၺၽလ ၼႆဝႃႈၼႆ ဢမႂ်းသေၼႃႇ ၸိုဝ်ႈသုၵ်ႈၼႆႉၵေႃႈ ငၢႆႈသင်ႇၶႃႇယၼမႆႈ သမၺၽလသုၵ်ႈၼႆႉ ၸိုဝ်ႈသႂ်ဝႆႉ သမၺၽလၼႆႉၵေႃႈ ပဵၼ် ပပဵၼ်သရမၼ်းၵေႃႈ ၽေႃးမၼ်းၼႆႉၵေႃႈၼႄႇ ၼႆသေၼႃႇ ဢဝ်မၼ်း ငၢႆႈဢမႂ်းသေ မၼ်းထၢမ်ၼႆႉ ပဵၼ်သရမၼ်း ႁိူၼ်းယေးမႆႈမူး ၼွင်သင်ႇၶႃႇၼႆႉ ၶွတ်ႇႁိူၼ်းၶွတ်ႇယေးငႆႈ ၵျၢင်ႉတြႃး ၽႃႇတြႃးၼႆႉ ဢၽူဝ်မၼ်းၵျၢင်ႉၼႆႉ လၢပ်ႈမၼ်းၼႆႉ ၵျၢင်ႉငႆႈၵႃႈၼႆ ဢမႂ်းသေ မၼ်းထၢမ်ၼႃႇ ငၢႆႈမၼ်း ၼႂ်းသႃႇသၼႃႇၽြႃးမၼ်းၼႆႉ မၼ်းၸႂ်ႈသေၼႆႉ တၢင်းဢၼ်ႁဝ်းယင်းသေၼႆႉ ၽႃႇသႃႇတၢင်းဢၼ်မႆႈဝႃႈ မႃးဢူႈႁိူၼ်းၼႆႉၼႃႇ သႃႇထုလႃႈႁဝ်းသေၼႆႉ ပႃႇဝႃႇလႃႈႁဝ်းၼၼ်ႉၼႃႇ ဢၽူဝ်မၼ်းၵျၢင်ႉဢေႃႈၵႃႈၼႆႉ ႁဵတ်းၵျၢင်ႉၼႆႉ ႁဵတ်းၽႃႇတြႃး ပိူၼ်ႈဢဝ်ၼႆႉ ႁၼ်ၸႃႉ ၸၢတ်ႈၼႃႈမႆႈ ႁၼ်ၸႃႉ ထႅင်ႈမိူင်းၽီမိူင်းသၢင်ၼႆ ႁၼ်ၸႃႉၼႆ ၼၢင်းသၢဝ်လဝ်ႈၵႆၼႆ ႁၼ်ၸႃႉ ၸၢတ်ႈၼႃႈ ၸၢတ်ႈၼႃႈ သၼႆႉ ၶွႆႈၼႆႉ လူဝ်ႇႁိူၼ်းဢွၵ်ႇၼႆ ၶမ်းသၢင်ၸဝ်ႈ ၶမ်းပဵၼ်ၸဝ်ႈမူၼ်းၼေႃႈ။ ၸၢတ်ႈဢၼ်ၼႆႉၵေႃႈ ၵဵဝ်ႇမၼ်းၵျၢင်ႉယၢင်ႇၵႃႈၼႃႇ သၼႃႇ။ ၸၢတ်ႈဢၼ်ၼႆႉ မႂ်းသၼႃႇ မၼ်းထၢမ်ၼႃႇ။ ၸၢတ်ႈၼႃႈ မၼ်းမႃးႁၼ်ၵႃႈ မႃးတွင်ႉ။ ၸၢတ်ႈဢၼ်ၼႆႉ မႂ်းၵျၢင်ႉယၢင်ႇၵႃႈ။ ဢၼ်ၼႆႉဝႃႈ မၼ်းပေႃးလႆႈထဵင်သေၼႆႉ ၵႂႃႇသၼ်ႇၼႆႉဝႃႈ လႄႈ မၼ်းထၢမ်ၼႃႇ။ ငၢႆႈသေ မၼ်းမႃးၸဝ်ႈယႂ်ႇလႃႈ။ ၶႂ်ႈလႆႈဝႃႈ ၵိၼ်မႃးဝႃး ၼွၼ်းမႃးလပ်း ဢူးမႃးသႃႇ ၼႂ်းၽၼၼ်း ဢၼ်ၼႆႉ ဢၼ်ၼၼ်ႉၼႃႇ သေႃးၵႃႇပျႃးပႃး ၼိုၼ်းၼိုၼ်းမႆမႆ ဢဝ်ၵတ်းယဵၼ်ႁႂ်ႈတီႈၶႃႈတႃႉ ၼၼ်ႉၼႃႇ ၼမ်ႉၶမ်းဢေႃးဝႃႇတ ၵေႃႈသင်ၵႆ သွၼ်သင်သူင်ႇမႃးသေ ႁႂ်ႈလႆႈၸႂ်မၼ်းလီယဵၼ်ၼႆႉ သင်ႁႂ်ႈတီႈၶႃႈတႃႉ ဢဝ်မႃးႁႂ်ႈမၼ်းၼႆႉ ၶဝ်ဝႃႈၼႃႇ တြႃးၶဝ်ထွမ်ႇ ၼႆႉၼေႃႈ ဝႃႈလႃႈ တပုတ်ႉတၶႆႇၵေႃႈလႃႈ ဢၢႆၵေႃႈဢၢႆၼႆ။ ၼႆႉၵေႃႈ ႁၢၼ်ႉၸဝ်ႈမုၼ်ၸဝ်ႈယၢၼ်ၵေႃႈ ပဵၼ်ၸဝ်ႈမုၼ်ၸဝ်ႈယၢၼ်ၵေႃႈ ၸတ်းဢၼ်ၼႆႉ ဢၵျူဝ်းမၼ်းၵျၢင်ႉၼႃႇ ဢဝ်မႃးမၼ်းထၢမ်မႃး ငၢႆႈႁႂ်ႈပဵၼ်။ ၼႆႉၵေႃႈ မိူဝ်ႈမႆႈၽြႃးပဵၼ်ၸဝ်ႈ သၼ်ႇတိတ်ႉထိၵ သမၺ်ႇၺၽလ ပရႅၵ်ႉတိၵႄႇလီႇ ၸတ်းဢၼ်ၼႆႉ မႆႈဢဝ်ႁၼ် ဢၼ်ႁဝ်းႁၼ်သသ ဢၵျူဝ်းပဵၼ်ၸဝ်ႈမုၼ်ၸဝ်ႈယၢၼ်ၼႆႉ ၵျၢင်ႉ ဢဝ်မႃးသုၵ်ႉၼႆႉ မႆႈၽြႃးပဵၼ်ၸဝ်ႈၶႆႈ။ ၼႆႉၵေႃႈ ဢၼ်ငၢႆႈငၢႆႈ သွၼ်သွၼ် ၸိူဝ်းၽြႃးပဵၼ်ၸဝ်ႈထၢင်ႇဝႃႈၼႃႇ ပေႃးလႅပ်ႈလႃႈ ၼႆႉၵေႃႈ တႄႉမိူဝ်ႈမႆႈ တပႄးတပႃးမႃးႁဝ်းယင်း ဢၼ်မႃးလဵင်ႉဝႆႉ ဝႆႉဝႆႉယင်း ၵူၼ်းဢဝ်မႃးႁဝ်း ပႃးၶႃႈႁဝ်းယင်း သပႃႇႁီႇႁဝ်း ဢၼ်ဢွၼ်ႇၼႅၼ်ႈ ၶဝ်တၵ်းၶႃႈၸႂ်သေၼႆႉ မၼ်းၵေႃႈ ၵူၼ်းၵေႃႈၵေႃႈၵူၼ်း မၼ်းၼႆႉပဵၼ်ၸဝ်ႈပႃႉ ဢမ်ႇပေႃးပေႃးၵေႃႈ ဝႆႉလႃႈ ပဵၼ်ပႃးၶႃႈမၼ်းၵေႃႈ မၼ်းၼႆႉ ဝႃႈလဵင်ႉသူႈ ဝႃႈလဵင်ႉသူႈ မၼ်းသမ်ႉဢမ်ႇပေႃးပေႃး ၵဝ်သမ်ႉမႆႈႁဵတ်းတုၵ်ႉၶသင်လႄႈ ႁဵတ်းလဵင်ႉႁႂ်ႈသူႈၸဝ်ႈပႃႉၼႆႉမႆႈ မၼ်းလႆႈငၢႆႈၶႃႈၸႂ်ဝၢင်းသေ မၼ်းၶဝ်ႈၸဝ်ႈမူၼ်ႈသေ မၼ်းဢူႈသူႈသေၼႆႉ ၼႆႉၼႆႉၼႃႇၼႃႇၼႃႇ ၼႆႉၵေႃႈ မၼ်းမႆႈမႃးႁွင်ႇသေ မႃးပဵၼ်ပႃးၶႃႈၵဝ်လႃႈၼႆႉ မႃးႁွင်ႇဢေႃႈၼႃႇ ၽြႃးပဵၼ်ၸဝ်ႈမႃးသေထၢမ်မႃး ဢေႃႈ သေႃးရီႇ ဢွၼ်တၢင်းၼႆႉ ၽြႃးပဵၼ်ၸဝ်ႈ ဢၽိၼႆႉ ပႆႁႂ်ႈသႃႇ ဢၼ်ပႆတွပ်ႇ ၽြႃးပဵၼ်ၸဝ်ႈ ဢွၼ်တၢင်းမၼ်းၼႆႉ ထၢမ်ၼႆႉၵေႃႈၼႆႉၵေႃႈ မႂ်းပျႃႇသၼႃႇၼႆႉ တၢင်းၵူဝ်မႂ်းၵေႃႈ ထၢမ်လႅမ်ႈၵၼ်ၼႃႇ ၼႆသႃႇ ၽြႃးပဵၼ်ၸဝ်ႈထၢမ်ၵၼ်။ ဢၼ်မႂ်းၵေႃႈ မႂ်းငၢႆႈထၢမ်ၼႆႉ ၸဝ်ႈပၸၢင်ႇတၢင်းၵူဝ်ႁဝ်းမႂ်း ၵႃႈလႅမ်ႈၵၼ်ၼႃႇ ဢႃႇၸရိယလူင်ၼႃႇမႂ်း ၽြႃးပဵၼ်ၸဝ်ႈမႂ်းတွပ်ႇ ငၢႆႈတွပ်ႇၵႄႈ မိူဝ်ႈမႂ်းမၼ်းဝႃႈႁႂ်ႈၼႃႇ ဢေႃႈ ၵႃႈယဝ်ႉ တၶႃႈယဝ်ႉၼႃႇ ငၢႆႈၸဝ်ႈမိတ်ႉသႃႇတိတ်ႉထိၼေႃႈ ပုရုၼၵသဝ မၵ်ႉၶလိၵေႃးသလ ဢၸိတၵိသၵမလ ပၵုတၵၸႃႇယၼ ၼိၵၼ်ႇတၼႃႇတပုတ်ႉတ သၼ်ႇၸယပိလတပုတ်ႉတၼႃႇ ၸဝ်ႈဢႃႇၸရိယလူင်ၼႃႇ ၵႃႈမႃးတီႈၶႃႈယဝ်ႉ ၶဝ်ၵျၢင်ႉဝႃႈမႃးၵႃႈၼႆ ၽြႃးပဵၼ်ၸဝ်ႈ ထၢမ်ယဵင်ႈမၼ်းဝႃႈသင်ၼႆ ငၢႆႈငၢႆႈငၢႆႈၼမ်ၼႃႇ။ ဢၼ်မၼ်းထၢမ်ၼႆႉ 1,000 ဢၼ်ၶဝ်ၶႆႈၼႆႉ ပဵၼ် 1,000 ဢိူဝ်ႈ ဢဝ်မႃးႁဵတ်းယဝ်ႉသင်ၼႆ ၶဝ်ငၢႆႈမႃးဝႃႈသင်ၼႆမႃး ၼႆၵေႃႈ တူၼ်မူင်ႉမူင်ႉၼႆႉ ဢလႂ်ၼႆႉ ၼႆႉထၢမ်ၵႄႈ ပေႃးဢဝ်မႃးၼမ်ၼႆႉ တူၼ်မႆႈၵႅင်ႈလဝ်ႈ မႆႈၵႃႈၵႃႈပႄႉပၼ်မႃးၵၼ် ထၢမ်သႃႇ 1,000 ၸိုဝ်ႈသႃႇ 1,000 ၼႆႉ မၼ်းၼႃႇ ၵူႈၸႂ်လႄႈ မႃးပေႉလူင်းဢႃႈ ဢၼ်ငေႃႈလႃႈ တေႃးသ ဢေႃႈ တေႃးသ ၶႃႈၸႃႉ ငၢႆႈလႃႈၼႆႉ ဢေႃႈ မႃးၵႃႈ ၼႆႉ ဢၼ်မၼ်းလႃႈၼႆႉ မၼ်းၼႆႉသေၼႆႉ ဢၼ်သႃႇၼႆႉ ၼႆႉ ၵွပ်ႈပိူဝ်ႈမႃးသေ ၼႆႉၵေႃႈ ၼႆႉၵေႃႈ တၵႃႇၶိင်းသဵင် ၽြႃးပဵၼ်ၸဝ်ႈ မႆႈၼမ်မႃးၵႃႈၼႃႇ။ ထတ်းမႃး ၽြႃးပဵၼ်ၸဝ်ႈ ငၢႆႈထၢမ်ၼႃႇ ငၢႆႈၶႆႈဢႃႈၵႃႈ။ ပေႃးတပည့်မႂ်းၼႆႉ ငၢႆႈပဵၼ်ၸဝ်ႈမုၼ်ၵေႃႈ မႂ်းႁွင်ႇသေမၼ်းမႆႈ ဢမူႉႁႂ်ႈသေၸႂ်ပေႃးယဝ်ႉၼႃႇ။ မၼ်းဝႃႈ ဢဝ်ၸႂ်တီႈၶႃႈၼမ် ၸႂ် ႁႂ်ႈလႆႈတီႈၸႂ်ၼႃႇ။ ၵူႈပဵၼ်ၸဝ်ႈမုၼ်ၼႃႇ ၵူႈၽၼ်းမႃး မၼ်းၶွတ်ႇၼၼ်ႉၶွတ်ႇယေးႁႄ လူင်မိူင်းၼႆႉလႃႈ ပူႇၵႃႈဢေႃႈၼႃႇ ႁိုဝ်ၼႃႇ ဢူႈထိူၼ်ႇဢူႈၶိူဝ်းၼႃႇ မႆႈၼၢၼ်းဝႃႈ ဢူႈသီႇၵိၼ်ႇသီႇမၼ်းၸဝ်ႈဢူႈၵႄႈ လႄႈၵေႃႈလႄႈ လႃႈၵႄႈ တူႇၶႃႈလႃႈၼမ်ၼႃႇ တပၢင်ႇၼႃႇ တလိင်ႇတဢွႆႈ တူႇၶႃႈလႃႈၼမ်ၼႃႇ တလူႇတတၢင်းၼႃႇ တမတ်ႉတယမ်ႇတပၢႆႇၼမ်ၼႃႇ ဢၢႆႈဝႃႈ ၼႆႉၵေႃႈ ဢၼ်ၼႆႉ ၼႂ်းသၼ်ႇတိတ်ႉထိၵ သမၺ်ႇၺႃႇၽလ ဢၼ်ၼႆႉလႃႈၼမ်ၼႃႇ ဢၼ်ငၢႆႈၸတ်း ဢၼ်ၼႆႉ မႆႈႁၼ်သသ ၶမ်းၸဝ်ႈမုၼ် ပဵၼ်ၸဝ်ႈမုၼ်ၵႄႈ ပေႃးဢၼ်ၼႆႉ ၸတ်းဢၼ်ၼႆႉ မႆႈႁၼ်ၼႃႇ ဢေႃႈ ၸႂ်ႈတီႈၶႃႈ ဢေႃႈ ၸႂ်ႈတီႈၶႃႈ ၶႃႈႁဝ်းဝႃႈဢိတ်းၶႃႈၼႄႇ ဢၵျူဝ်းမၼ်းၼႄႇ ၶႃႈႁဝ်းၵႃႈၼႆႉယင်း ၶႃႈႁဝ်းသူၼႄႇ ၵဵပ်းဢဝ်ၶုၼ်ပၼ်တႃႇလဝ်ႈ ဢၼ်ၼႆႉ ဢၼ်ၼၼ်ႉ ႁႂ်ႈသႃႇလဝ်ႈတဵင်ႈ ၼႆႉၵႄႈ ၽႂ်လိူင်ႇၽႂ်ၵႆႉငၢႆႈ သတ်ႉထႃးဢေႃႈ သေၶမ်းၸဝ်ႈမုၼ်ၵႃႈဢေႃႈ ၶွတ်ႇဢႃႇယုင်ႇၵမ်ငူင်ႇ ၶွတ်ႇဢိူၼ်ႈၶွတ်ႇယေး ၶွတ်ႇမေး ၶွတ်ႇလုၵ်ႈ ၵူႈၵၼ် ၶွတ်ႇဢူႈၸႃႉငုၼ်းၶမ်းသေ ၶမ်းၸဝ်ႈမုၼ်ၵႃႈဢေႃႈ ၼႆႉ မၼ်းမႆႈမႂ်းႁွင်ႇသေ ဢၶုၼ်ပၼ်တႃႇ ႁႂ်ႈသူဢေႃႈ တႄႉႁႂ်ႈသူၼႃႇ ဢမႃးဝူင်ႈႁဵတ်းလႄႈၶႃႈ ၼႆႉ လႃႈၵႄႈတူႇလႃႈ တလူႇတတၢင်း တပၢႆႇတဝႆႉ တမတ်ႉတယမ်ႇ ဢၼ်ၼႆႉၵေႃႈ ဢၵျူဝ်း ပဵၼ်ၸဝ်ႈမုၼ်လႃႈမႃးၸႂ်ႈၼႃႇၼႄႇ ၸႂ်ႈတီႈၶႃႈယူႇ။ ၶႃႈႁဝ်းလႃႈမၼ်းလႃႈ ဢၼ်သႂ်ၼႆႉလႃႈ ပႆႇပေၸႂ် ၶႃႈႁဝ်းလႃႈထၢမ် ၶႃႈႁဝ်းဢၼ်ဢမ်ႇသႃႇ ဢႅၵ်ႉဢၵျူဝ်းယင်းတီႈၶႃႈယူႇ။ မိူဝ်ႈမႂ်းၵႄႈ ၸဝ်ႈၽြႃးပဵၼ်ၸဝ်ႈႁဝ်းၼႆႉၼႄႇ ႁႂ်ႈသုၵ်ႉၼႆႉၼႄႇ ဢဝ်ယၢဝ်းယၢဝ်း မိူဝ်ႈမႂ်းၼႆႉၼႄႇ လွင်ႈသဵၼ်ႈသမႃႇထိပၺ်ႇၺႃႇၼႆႉ ႁီႈႁီႈယၢဝ်းယၢဝ်း ၶႆႈၵႂႃႇ မၼ်းၵေႃႈလၵ်းထွမ်ႇဢဝ်လႃႈသေၼႄႇ ၵႅင်ႈၵႆႈၵမ်ၵႅင်ႈၼႃႇႁဝ်း ၵႅင်ႈၵႆႈၸွမ်းၼႃႇႁဝ်း ႁႂ်ႈလႆႈၼင်ႈတြႃး ႁႂ်ႈလႆႈၶျၢၼ်းဢဝ်ၼႆ ႁႂ်ႈလႆႈငႅၼ်းဢဝ်ဢေႃႈၼႃႇ တုၵ်ႉၽၼ်းၼႃႇမၼ်းၼႃႇ ၼင်ႈၼႆႉၼႆႉၼႃႇ ထွမ်ႇဢဝ်ၵၼ်ၼႃႇ ၸဝ်ႈၽြႃးမႃး မႃးမႆႈၽြႃးပဵၼ်ၸဝ်ႈ ပဵၼ်ၸဝ်ႈမုၼ်ၸဝ်ႈရႁၢၼ်းၵႄႈ ၼႆႉႁၼ်ၼႆႉ ၵူဝ်မႃးမိူၼ်ၵၼ်ၼႃႇ ၸုလသီလ မၸ်ႉၸိမသီလ မႁႃႇသီလ ဢၼ်ၼႆႉၵႄႈ သဵၼ်ႈဢဝ်သေၼႃႇ ၵႃႈသင်ၵႆႉႁဵတ်း ဝႃႈႁဵတ်း ၵႃႈသင်ၵႆႉမွႃးႁဵတ်း လွင်ႈသဵၼ်ႈ လွင်ႈၵမ် လွင်ႈၵႅင်ႈ လွင်ႈၵၢႆႇၵမ် ဝၸီၵမ်ၼႃႇ ယဝ်ႉၵေႃႈ ဢိၼ်ႇတရိယသင်ႇဝရ ဢမ်ႇမႅၼ်ႈလိူဝ်သႃႇၵေႃႈ ၸႂ်ၼႆႉ မႅၼ်ႈႁႂ်ႈလိူဝ်ၵေႃႈ တမၢင်ႇ ဢိၼ်ႇတရိၼႆႉ ၵႃႈသင်ၵေႃႈ ထုၵ်ႇလႅမ်ႈ မႃးလႅမ်ႈ ၵႃႈသင်ၵေႃႈ ဝႃႈထွမ်ႇ ႁႂ်ႈလိူဝ်ၵေႃႈ ဝႃႈၵဵၼ် ဝႃႈၵဵၼ် ဝႃႈဢဝ်ၽၼ်း ဢိၼ်ႇတရိယသင်ႇဝရ ၶႂ်ႈၵႃႈ သတိသမ်ႇပၸၺ်ႇၺ လိူဝ်မႃး လိူဝ်မႃး သတိလႄႈ ႁႂ်ႈလိူဝ်ဝႆႉသေ ႁဝ်းတၼိင်ႇတၵွၼ်ႇ ႁဝ်းပေႃးလႃႈ လေႃးၽ တေႃးသ မႃးၶဝ်ႈမႃးမႃး တူဝ်ၸဝ်ႈမႂ်ႇ သတိဝႆႉသေ ႁႂ်ႈလိူဝ်တလႅမ်ႈ ႁႂ်ႈလိူဝ်တထွမ်ႇ ဢမ်ႇႁဝ်းဝႃႈမႃးၵႃႈ သၼ်ႇတေႃးသ ၵႃႈသင်ၼႆၵေႃႈ ႁဝ်းပေႃးလေႃးၽမႃးယဝ်ႉၼႆ သင်ၵၢၼ်ႇၼႆႉ သင်ၵၢၼ်ႇပဝ်ႇသွမ်ႈၼႆၵေႃႈလႃႈ ပၸဝ်ႈတူင်ႉၼႆၵေႃႈၼႆ မၼ်းၼႆႉၵေႃႈလႃႈ ငၢႆႈလႃႈဢူဝ်းဢဝ်ၵႃႈ ငၢႆႈသေ တီႈဢူဝ်းတီႈသဝ်းၼႆႉ ရူႇတီႇၵပျႃႇမၵၢၼ်ႇ ႁၼ်ၸႃႉဢူဝ်းၼႃႇၼေႃႈလႃႈ ဢၼ်ၵေႃႈဝႃႈၵပ်းၸႂ် ႁၼ်ၸႃႉၼုင်ႈၼႃႇၼေႃႈ ႁၼ်ၸႃႉၵိၼ်ၼႃႇၼေႃႈ ႁၼ်ၸႃႉယႃႈၼေႃႈလႃႈ ယူႇငူႈၼႆၵေႃႈယဝ်ႉ သင် ႁႂ်ႈပွင်ႇဝႃႈ ႁဝ်းၽြႃးပဵၼ်ၸဝ်ႈၶႆႈၼႆႉ ႁဝ်းပေႃးလႃႈ ႁဝ်းမိူဝ်ႈၵႃႈမႄႈ ႁၼ်ၸႃႉၵိၼ် ႁၼ်ၸႃႉၼုင်ႈ ႁၼ်ၸႃႉဢူဝ်းၼႆ ႁဝ်းၼႆႉ ဢူဝ်းႁဵတ်း ႁဵတ်း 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 ထဝ်ႈဢဝ်ၼႆႉ ၽႃႈၵၼ်ၼမ်ၼႃႇ။ ဢၼ်ၸႂ်ႈၽြႃးပဵၼ်ၸဝ်ႈ ၸဝ်ႈပဵၼ်ၸဝ်ႈမုၼ်ၵေႃႈ ဢၼ်ၼႆႉ ႁဝ်းမႃးၵပ်းၸႂ် မဵၼ်ႇပႃႇပူတ်ႉၼႆႉ ႁႂ်ႈလိူဝ်ၵႆႈတၶႅမ်ႉသႃႇၸီႇပၢင်ႇ ႁႂ်ႈလိူဝ်ၵႆႈ တုၵ်ႉၶတမူတ်း ၼိပ်ႉပၢၼ်ႇတၼႆႉတထႄႉ ဢမႂ်ႇၼႆႉ ႁႂ်ႈမဵၼ်ၼႆႉ ႁဵတ်းဢမူႉ ပွင်ႇဢမႂ်ႇႁဝ်းၶႆႈ ယဝ်ႉၵေႃႈ ဢၼ်ၼႆႉ ႁဝ်းၸမ်ၵႅင်ႈၵႃႈၵေႃႈ ႁႂ်ႈလိူဝ်ၵႆႈ ၼီႇဝရၼ လေႃးၽ တေႃးသ ႁႂ်ႈလိူဝ်ၵႆႈယဵၼ်ၵႃႈၼႃႇ ၵႃႇမ ပျႃႇပႃႇတ ထိၼမိတ်ႉထ ဢုတ်ႉထၸၵ်ႉ ၵုၵ်ႉၵုၸ်ႉၸ ဝိၸိၵိတ်ႉသ ပွင်ႇဢၼ်ၼႆႉ ႁဝ်းၶႆႈႁႂ်ႈလွင်ႈၸႂ်မႆႈ ႁႂ်ႈလိူဝ်ၵႆႈ ဢၼ်မၼ်းၼႆႉလႄႈ ႁဝ်းၶႆႈၵႃႈဝေႇၵႃႈ ယဝ်ႉၵေႃႈ သမႃႇထိဢွင်ႇမႃး မႃးၵေႃႈ ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၼႆႉ ႁႂ်ႈလိူဝ်ၵႆႈၶိုၼ်ႈၵႃႈ ၶိုၼ်ႈၵႃႈ ယဝ်ႉသေ ၸတုတ်ႉထၸၢၼ်ႇ သမႃႇထိၼႆႉ ၶိုင်ယဝ်ႉယဝ်ႉ သမႃႇသမႃႇထိၼႆႉ ပေႉယဝ်ႉယဝ်ႉ ၼႆႉ ႁႂ်ႈလိူဝ်ၵႆႈပႃႇဝိပသ်သၼႃႇၼႆႉ ၶဝ်ႈၵႃႈ ၼႃႇမရူႇပ ပၸဝ်ႈမႄႈ ႁႂ်ႈလိူဝ်ၵႆႈလႅမ်ႈသေ ဝိပသ်သၼႃႇၺၢၼ်ႇၼႆႉ ဢဝ်ဢွၵ်ႇ ဢွၵ်ႇသေမႃးၵႃႈသေ မၼေႃးမတိၺၢၼ်ႇ တင်ႈပူၵ်း ဝိပသ်သၼႃႇၺၢၼ်ႇၼႆႉ ၺၢၼ်ႇၵႃႈၵႃႈသင်ၵႃႈသင်ၼႆၼႆႉ မၼေႃးမတိၺၢၼ်ႇၼႆႉၵေႃႈ တူဝ်ၼႆႉ ဢဝ်သွင် ဢဝ်ပဵၼ်သွင်တူဝ်ၼႃႇ လွၵ်ႇၸႂ်သေၼႆႉ ပေႃးၼႆ တူဝ်ဢဵၵ်ႇ ႁဝ်းၼိမိတၼႆဝႃႈၼႃႇ ဢိတိဝိတၺၢၼ်ႇ လွၵ်ႇဢိတိဝိတၼႆႉၵေႃႈ ႁႂ်ႈလိူဝ်ၵႆႈၵူၼ်းၼႆႉ မဵၼ်ႈသၢၼ်းၽူႈလူမ်ပဵၼ် မႆႉၵေႃႈလႃႈပွင်ႁွတ်ႈသေၵႃႈပဵၼ် ၼင်ႇၼၼ်ၵေႃႈ လမ် ၼင်ႇၼမ်ၼၼ်ႉ လမ်ၵႃႈပဵၼ် ၼမ်ၼၼ်ႉၵေႃႈ ၼင်ႇၼၼ်ၼၼ်ႉ သဝ်းပဵၼ် ၸူမ်ပဵၼ်ငၢႆႈ ၽၼ်းၼႃႇၽၼ်းၼၼ်ႉ ႁဵတ်းပဵၼ် တေပႃႇသေႃးတ ဢၼ်တီႈၵႆတီႈယၢဝ်း ႁဝ်းထွမ်ႇဢဝ်ပဵၼ် သင်ဢၼ်ၵႃႈၼႆႉၸိုင် ဢၼ်ပိူၼ်ႈလွႆးလွႆးဝႃႈၵေႃႈ ထွမ်ႇဢဝ်ပဵၼ် သဵၼ်ႈၼူႇသုၼ်ႇၼူႇ ထွမ်ႇဢဝ်ပဵၼ် ၸိတ်ႉတေႃးပရိယ ၸႂ်ပိူၼ်ႈၵေႃႈ ပိူၼ်ႈၵႃႈသင်ႁႂ်ႈၶဝ်ၸႂ်သူ ဢမ်ႇဝႃႈလႃႈ ၸႂ်ပိူၼ်ႈလႅမ်ႈၽတ်းဢဝ်ပဵၼ် ပုပ်ႉပေၼိဝႃႇသ ၸၢတ်ႈၵဝ်ႇပၸဝ်ႈဝႃႈ လိူဝ်ၵႆႈတႆးသေ လိူဝ်ၺၢၼ်ႇၼႆႉ ၶဝ်ၸႂ်ၵႃႈလႅမ်ႈပဵၼ် ၸၢတ်ႈၵဝ်ႇလႄႈမၼ်းၵေႃႈ ဢမ်ႇႁဝ်းၵေႃႈလႃႈ ၶႂ်ႈႁႂ်ႈ တိပၸၵ်ႉၶု ၵူၼ်းၼိူဝ်မိူဝ်းသတ်ႉတဝႃးၼႃႇ ႁဝ်းႁႂ်ႈလိူဝ်ၵႆႈ လွင်ႈၵၢမ်ႇၵုသူဝ်ႇ ဢၵုသူဝ်ႇသေ ႁႂ်ႈလိူဝ်ၵႆႈတၢႆသေ ႁႂ်ႈလိူဝ်ၵႆႈသၼ်ႇထေႇမႂ်ႇသူၼႆႉ မၼ်းတေလႆႈ မႂ်းၵႃႈထဵင်ၵၼ်သူၼႆႉ ၵၢမ်ႇၽႂ်ၵၢမ်ႇမၼ်း ဢမ်ႇႁဝ်းၵေႃႈ ႁၼ်ဢဝ်ပဵၼ် ဢႃႇသဝၵ်ႉၶယႃႇ လၢတ်ႈၼႆႉၵေႃႈ ဢႃႇသဝၵ်ႉၶၺၢၼ်ႇ ဢၼ်ၼႆႉၵေႃႈ ၺၢၼ်ႇဢၼ်ႁၼ်သဵတ်ႈၸႃႇ တုၵ်ႉၶ သမုတယ ၼိရေႃးထ မၵ်ႉၵ သဵတ်ႈၸႃႇသီႇဢိူင်ႇၼႆႉ မၼ်းၼီႈၼီႈသေ ႁၼ်ဢဝ်ႁူႉဢဝ်သေ ၵိလေႇသႃႇ တၼ်ႇႁႃႇ ဢဝိၸ်ႉၸႃႇၼႆႉ ဢဝ်ၽေဝႆႉသေ မၼ်းၼႆႉပဵၼ်ရႁၼ်ႇတႃႇ ဢရႁတ်ႉ ဢမ်ႇဢဝ် တူဝ်ပေႃးဢၼ်ၼႆႉ ၼမ်ငၢႆႈၼမ်ၵေႃႈပဵၼ်ၵႃႈ ငၢႆႈၵႄႈ သုၵ်ႉမႆႈယဝ်ႉတိူဝ်ႉတိူဝ်ႉသေၼႃႇ ဢဝ်ငၢႆႈ briefly ဢဝ်ပွတ်းသေဝႃႈၵႃႈ ၵူၼ်းၵႃႈမႄႈၵႃႈ ဢဝ်ငၢႆႈငၢႆႈယၢင်ႇၼမ် ႁႂ်ႈသေပဵၼ်ရႁၼ်ႇတႃႇၵႃႈၵႄႈၼႃႇ ဢၼဝတ်ႉၸသုၶ ဢပ်ႉယႃႇသိၵသုၶၼႆႉ သုၶၶႅမ်ႉသႃမၢၼ်ႇမၢၼ်ႇၼႆႉၼႃႇယဝ်ႉ ဢၼ်ၼႆႉတုၵ်ႉၶဢဵၵ်ႇၼၼ်ႉၼႆႉ မႅင်းၸၢတ်ႈမႂ်ႇ တူဝ်ၸဵပ်း တူဝ်ထဝ်ႈ တူဝ်တၢႆၼႆႉၼႆႉ မႅင်း ပေႃးမႃးႁဝ်းၼႆႉၼႆႉလႅင်းလႅင်းသေ ၽြႃးပဵၼ်ၸဝ်ႈႁေယဝ်ႉ မၼ်းပဵၼ်ၸဝ်ႈလႃႈထမ်း သူၺ်ႇၼႆႉၵေႃႈ ၽြႃးပဵၼ်ၸဝ်ႈၼႆႉၼႆႉသေ ၶႆႈႁႂ်ႈၼႆႉ ဢိမ်ႇၼႆႉ ပဵၼ်ၸဝ်ႈမူၼ်းၼႆႉ မၵ်းသတ်းမၼ်းၼႆႉၵေႃႈၼႆႉ ဢမႂ်ႇမႂ်ႇ မၼ်းၸဝ်ႈၼႆႉၼႆႉ ထွမ်ႇဢဝ်ၵေႃႈ မိူဝ်ႈႁႂ်ႈမၼ်းပွင်ႇဢႃႈ ဢေႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ ၶႂ်ႈၶႆႈၼေႃႈ ၼႆႉ ဢမ်ႇၼႆႉၼႃႇ မၼ်းသႃႇ ၵႃႈသင်ၵေႃႈ ဢမ်ႇႁူႉဢမ်ႇတွင်းသူ ၸဝ်ႈတေႇဝတတ်ႉ တၵ်ႉၶၼႃႇ ပႄႉတၼ်းၶိူဝ်းႁိုဝ်ၵႃႈၼႆႉ ဢမ်ႇမႄႈႁႂ်ႈမၼ်းဢၢမ်းသေ ၵေႃႈၸႂ်ႈယူႇ ဢမ်ႇမႄႈႁႂ်ႈဢၢမ်းလူင်းၼႆ ၶဝ်ႈၸႂ်သူၼႃႇ ၼႆႉၵေႃႈ ငၢႆႈဢေႃႈ ဢမ်ႇႁူႉဢေႃႈ ၽြႃးပဵၼ်ၸဝ်ႈ ၵျၢင်ႉၵေႃႈ မႃးၸႂ်ႈ ပၼ်ဝိပသ်သၼႃႇ ပၼ်ဢႃႇသဝၵ်ႉၶယၺၢၼ်ႇ ဢႃႇသဝၵ်ႉၶယဝႁင်ႇႁေႃးတု ၼႆႁဝ်းၼႆႉ ၸဝ်ႈၸရီႇႁဝ်း ယွၼ်းမႃးၸႂ်ႈ ဢမ်ႇၸႂ်ႈၼႆႉ ဢႃႇသဝၵ်ႉၶယဝႁင်ႇႁေႃးတု ဢႃႇသဝၼႆႉ လွင်ႈၵိလေႇသႃႇလႄႈ ၶယၼႆႉ မူတ်းၵႃႈၼႆႉ ၶျႆးၼႆႉ မၼ်းမူတ်းၵႃႈသေလႄႈ ဢႃႇသဝၵ်ႉၶယၼႆႉ ဢဝ်မူတ်းၼႆႉ ၼႂ်းၺၢၼ်ႇ ဢၼ်ႁၼ်သၸ်ႉၸႃႇၼႆႉ ၺၢၼ်ႇဢရႁတ်ႉတမၵ်ႉ မၵ်ႉၵရၼႆႉ ၼႆႉၵေႃႈ ဢမ်ႇ ဢႃႇသဝၵ်ႉၶယၺႃႇၼ ဢႃႇသဝၵ်ႉၶယဝႁင်ႇႁေႃးတု ၼႆႁဝ်းဝႃႈၼႃႇ။ မႃးၵမ်ႈၽွင်ႈလႄႈ ဢၢႆႈၵႄႈပၢၼ်ထွမ်ႇၼႆႉ ၵႄႈၽႅတ်ႉသူႇ ဢႃႇသဝၵ်ႉၶယ ၶယဝႁင်ႇ ၼႆ ၽႅတ်ႉသူႇယင်း ၼႆႉၼႆႉသေ ပွင်ႇၵႂႃႇပီႈ ႁႂ်ႈသေ ဢမ်ႇဢဝ်ၶႆႈ ႁႂ်ႈၼႆႉ ၸဝ်ႈဢႃႇၸႃႇရသၼ်ႇၼႆႉ ၵေႃႈ ပီႈၸဝ်ႈလူင်သၼ်ႇၼႆႉ ဢေႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ ၵေႃႈၶႂ်ႈလိုဝ်ႈလမ်ၼႆႉၼေႃႈ ၼႆႉမၼ်း မႆႈၵေႃႈမႃးႁၼ်မႃးတွင်းဢႃႈ။ ထတ်းမႃး မၼ်းၸူမ်းလႄႈ ဢၽိၵၼ်ႇတင်ႇ ၽၼ်ႇတေႇ ဢၽိၵၼ်ႇတင်ႇ ၽၼ်ႇတေႇ ၼႆႉ ၽြႃးပဵၼ်ၸဝ်ႈဢိူၺ်း လၢတ်ႈၸႂ်ဢေႃႈ ၼႆႉ လႅင်းဢေႃႈ ပုတ်းဢေႃႈ ၸၢင်ႇဢေႃႈ ၼႆႉ ၽူႈၸဝ်ႈမႆႈၵေႃႈ ပေႉဢဝ်တီႈၶႃႈဢေႃႈ ၼႆႉ ၼင်ႈလႃႈ ၼမ်သဵင်ႈတႄႉတႄႉ မႆႈလႃႈ ၽႆးလႃႈၵီႈ ၵႆႁႂ်ႈၵႃႈတီႈၶႃႈၼၼ်ႉၵၼ်ၼမ် ၼၼ်ႉ ဢဝ်လႅင်ႉႁႂ်ႈတီႈၶႃႈယဝ်ႉၼႃႇ။ ထၢၼ်ႈမႂ်ႇမၼ်း ဢဝ်သရၼၵုင်ႇၼႃႇ။ ဢေႇသင် ၽၼ်ႇတေ ၽၵဝၼ်တင် သရၼင် ၵၸ်ႉသႃႇမိ ထမ်ႇမင်ၸ ၽိၵ်ႉၶုသင်ႇၶင်ၸ။ ဢၼ်ၼႆႉ ဢဝ်သရၼၵုင်ႇၼႆႉ ပဵၼ်ပုတ်ႉထၽႃႇသႃႇၼႆႉ ႁဝ်းဝႃႈ ၽြႃးပဵၼ်ၸဝ်ႈၼမ် တီႈဢိင်တီႈပိုင်ႈၵဝ်ၼႆႉ ၼႆသေၼႃႇ။ တြႃးဢၼ်မၼ်းၸဝ်ႈႁေႃးဝႆႉ ၶႆႈဝႆႉႁဝ်းၼမ် တီႈပိုင်ႈတီႈဢိင် ၸဝ်ႈသင်ႇၶႃႇတူဝ်ဢပွင်ႇၼႆႉ ၽႂ်ဝႆႉ ပၵမ်ႇပၵႅင်ႇ ၸွမ်းတြႃးၼႆႉ ဢူႈၼႆႉ မၼ်းၸဝ်ႈတမိူင်းၼႆႉ မႃး တီႈဢိင်တီႈပိုင်ႈၼႆႉ မၢတ်ႈမႃးတီႈၶႃႈယဝ်ႉ။ ပုၼ်ႈၽြႃးတြႃးသင်ႇၶႃႇၼႆႉၵေႃႈ တီႈဢိင်တီႈပိုင်ႈ ဢၼ်တၶႃႈတၢင်းတီႈၼႆႉၼႆႉ မႅင်းယဝ်ႉ ၼႆသေၼႃႇ။ မႃးမႄႈသရၼၵုင်ႇၼႆႉ ႁဝ်းဝႃႈ ၶွတ်ႇၽြႃးတြႃးသင်ႇၶႃႇ တၢင်းတီႈမႄႈႁဝ်းၵေႃႈ မႃးၼႆႉသူ ၵေႃႈၶူပ်ႇၵေႃႈပႆသူ ၶဝ်မႄႈၼမ်ႉ ဢၼ်ၶႅၼ်းဢမ်ႇၼႆႉ ၶဝ်ၸဝ်ႈသူၵေႃႈ သရၼၵုင်ႇပႄႇသေၼႃႇ ၽီသေၼႃႇ ၼႆ ဝႃႈဢဝ်ဢဵတ်းငၢႆႈသေၼႃႇ သရၼၵုင်ႇၼႆႉ ၼႆ ဢၢႆႈသေ သရၼၵုင်ႇၼႆႉ မုၼ်မၼ်းယင်းယႂ်ႇလူင်သေၼႃႇ။ ဢုပႃႇသၵင်ႇ မင်ႇ ၽၼ်ႇတေ ၽၵဝႃႇ ထႃႇရိတု ဢၸႃႇတၵေႇ ပႃႇၼုပေႇတင်ႇ သရၼင်ႇ ၵတင်ႇ။ လုၵ်ႈသိတ်ႇမၼ်းၼႆႉ လုၵ်ႈသိတ်ႇဝၼ်းမၼ်းၼႆႉ ၵႃႈၼႆႉၵေႃႈ ၼႆႉ ၶိင်းသဵင်ၽြႃးပဵၼ်ၸဝ်ႈ ဢုပႃႇသၵၼႆႉ မၢတ်ႈမႃးတီႈၶႃႈတႃႉ ၼၼ်ႉၼႆၼႃႇ။ ၸဝ်ႈပၶမ်းသရၼၵုင်ႇၼႆႉ ဢုပႃႇသၵ ဢုပႃႇသိၵႃႇ ၼၼ်ႉၼႆဝႃႈၼႃႇ။ ၵေႃႈၸႂ်ႈ ပုတ်ႉတၵႃႇၵေႃႈ ဢုပႃႇသၵ မေႇတၵႃႇၵေႃႈ ဢုပႃႇသိၵႃႇ ၵေႃႈမေႃၽတ်းၽဵတ်းၵေႃႈ ယင်းဢုပႃႇသၵီႇ ၼၼ်ႉၼႆ ဢုပႃႇသၵီႇၼႆႉ မႅင်းသၼႃႇ ဢုပႃႇသၵီႇၼႆႉ ၶၢမ်ႈၼႆႉ ၽဵတ်းသုတ်းၼႃႇ ပႃႇလိ ၵရႃႇမႃႇ မႅင်းငႄႈ ဢုပႃႇသၵ ဢုပႃႇသိၵႃႇ တႃႇယၵ တႃႇယိၵႃႇ ၼႆႉ ဢဝ်မႃးႁဝ်းတၵႃႇ တၵႃႇမႃႇ ၼႆႉ ၼႆႉၵေႃႈ လုၵ်ႈသိတ်ႇမၼ်းၼႆႉၵေႃႈ ၵၢမ်ႇမႃးသိင်ႇမႃးသူတ်း မႃးတၢႆမႃးဝႆႉၼႆလႃႈ ဢုပႃႇသၵၼႆႉ မၢတ်ႈမႃးတီႈၶႃႈတႃႉ။ ယဝ်ႉၵေႃႈ ဢၸေႇယေႃး မင်ႇ ၽၼ်ႇတေႇ ဢၸၵမ ယထႃႇပႃႇလင် ယထႃႇမူႇလင် ယထႃႇဢၵုသလင် ယေႃးႁင်ႇ ပိတရင်ႇ ထမ်ႇမိၵင်ႇ ထမ်ႇမရႃႇၸႃႇၼင်ႇ ဢိသရိယၵႃႇရၼႃႇ ၸီႇဝိတႃႇဝရေႃး ပေႇသိင်ႇ။ ယဝ်ႉၵေႃႈ မၼ်းယွၼ်းၶမႃး သေၼႆႉ ၶႃႈၼႆႉ သေၼႆႉ မၼ်းၶႂ်ႈယွၼ်းမႃးၼႆႉ ငၢႆႈယွၼ်း ၽြႃးၸဝ်ႈ ၽြႃးပဵၼ်ၸဝ်ႈၼႆႉ ၶႃႈတၵႃႇ ဢၼ်မႃးႁူႉမႃးတွင်းသေ ၵႃႈၼႃႈမႆႈၽိတ်းဝႆႉယင်းၼႆႉ ပေႃးၽြႃးပၢင်ၽြႃးၸဝ်ႈ မႆႈဢဝ်တၢႆဝႆႉယင်း လွင်ႈဢမႃႇႁဝ်း လွင်ႈလေႃးၽၽႅဝ်သေ ၶႃႈၼႆႉ ဢႃႇၼႃႇပႃႇဝႃႇသေ ဢဝ်တၢႆဝႆႉၵႃႈၼႆႉ ၵွပ်ႈပိူဝ်ႈမႂ်းၵေႃႈ လေႃးလႃႈ ဢပျဵတ်ႈၼၵ်းလူင် ဢမႃႇႁဝ်း လေႃးလႃႈ ႁႂ်ႈသေၶႃႈမႃးတီႈၶႃႈတႃႉၼႆႉ လႄႈမၼ်းၼႆႉ ယွၼ်းၶမႃး ငၢႆႈဝႃႈ သေၼၼ်ႉၼႃႇ ငၢႆႈၽိင်ႈ တသမေ ၽၼ်ႇတေ ၽၵဝႃႇ ဢၸေႇယင်ႇ ဢၸေႇယတေႃး ပတိၵ်ႉၶၼႃႇတု ဢၸေႇ ဢႃႇယတိင်ႇ သင်ႇဝရႃႇယ။ ဢမႂ်ႇမႆႈ ဢပျဵတ်ႈၼႆႉ မႆႈဢပျဵတ်ႈၼႃႇ ဢပျဵတ်ႈၼႆႉသေ ၽြႃးပဵၼ်ၸဝ်ႈႁၼ်သေ ႁႂ်ႈၼႆႁၢပ်ႇမႃး ႁႂ်ႈၼႆသေၶႃႈမႃး ဢၼ်တႃႇၵႄႈသင်ၵေႃႈ ဢၼ်တဝႆႉၽဵတ်း တဝႆႉဢပျဵတ်ႈ ပေႃးဝႆႉတီႈၶႃႈ ယဝ်ႉၵေႃႈ ၵႃႈၼႃႈတႃပၢႆႇမႆႈၵေႃႈ ၽၼ်းငၢႆႈ ႁဝ်းပေႃးမႃးၽဵတ်းဢိတ်းၼႆၶႃႈတၵႃႈ ၽြႃးၸဝ်ႈမႆႈ တၵမ်တၵဵင်ႇၶႃႈၼၼ်ႉ ၼႆသေၼႃႇ။ ဢၼ်ၼႆႉၵေႃႈ ယွၼ်း ႁႂ်ႈလႆႈတႆႇယွၼ်းၶမႃးၼႃႇ။ ဢဝ် ဢၼ်ၼႆႉ ႁဝ်းဝႃႈတွင်းၼႃႇ ႁႂ်ႈလႆႈႁဵတ်းဝၼ်းတႃႇတႃႇၼႆႉၵေႃႈ ႁႂ်ႈလႆႈဝႃႈဝႃႈၼႃႇ။ ၶၢမ်ႇၵၼ်တူဝ်ၼႆႉ ဢၼ်ၼႆႉသေၼႃႇ သွင်ၵေႃႉႁဝ်း ၵႃႈၼႃႈမႆႈ မိူဝ်ႈၵၼ်တူဝ်ၼႆႉ ငၢႆႈသေၼႃႇ။ ၵႃႈလင်မႆႈၵေႃႈ ဝၼ်းတႃႇမႆႈပၢၼ်တေၼႆႉ ဢၼ်ၼႆႉ ႁဝ်းလႃႈသေၼႃႇ ဢဝ်သႅၼ်ဢဝ်သႃႇသေ ႁဝ်းႁဵတ်းဝႆႉ ၶၢမ်ႇၼႃႇ ႁဝ်းမႃးဝႆႉ ၸူဝ်ႈၵႃႈၼႃႈၵေႃႈ ငၢႆႈၼႆႉ ၶၢမ်ႇၵၼ်တူဝ်ၼႆႉ ဢူႈသူၵႃႈ ၼႆႉ ၽြႃးပဵၼ်ၸဝ်ႈၵေႃႈ ၼႆႉယဝ်ႉ ၼႆႉမႃး ၵႃႈၼႃႈမႆႈ မႃးႁူႉမႃးတွင်းၼႆႉ လွင်ႈဢၵုသလ ၼႆႉ ႁဝ်းၼႆႉႁဵတ်းဢဝ်ၵႃႈ ထမ်ႇမိၵ ထမ်ႇမရႃႇၸႃႇ ၽြႃးၸဝ်ႈမႆႈၵေႃႈလႃႈ ၼႆႉဢဝ်တၢႆဢဝ်ၵႃႈ ဢၼ်ၼႆႉ ဢပျဵတ်ႈ ဢၼ်ၼႆႉ ဢပျဵတ်ႈၼႆႉသေ ၵဝ်ႁၼ်ဝႆႉ မတ်ႉဝႆႉ ၼႆႉသေ ၶႃႈမႃးယဝ်ႉ ၼႆသေၼႃႇ။ မႂ်းၵျၢင်ႉၵေႃႈ လပ်ႉၵပ်းၸႂ်ၼႃႇ။ ယဝ်ႉၵေႃႈ ဢလိူင်ႇၽြႃးပဵၼ်ၸဝ်ႈ မၼ်းၼႆႉသွၼ်ၼႆႉ ဝုတ်ႉထိ ႁေႇသ မႁႃႇရႃႇၸ ဢရိယသ ဝိၼယေ ယေႃး ဢၸေႇ ဢၸေႇတေႃး တိသဝႃႇ ယထႃႇၵမ်ႇမင်ႇ ပတိၵရေႃးတိ ဢႃႇယတိင်ႇ သင်ႇဝရင်ႇ ဢပၸ်ႉၸတိ။ ၽႂ်ၵႆႉ ၵူဝ်လိူဝ်ၵႆႉ ဢၼ်ၽြႃးၸဝ်ႈၽဵတ်းၼႆႉ မႆႈၵေႃႈၽဵတ်းယဝ်ႉ ဢပျဵတ်ႈၽြႃးၸဝ်ႈမႆႈႁၼ် ႁၼ်သေ ႁႂ်ႈလႆႈၵႆႉတၵႄႇ ဢပျဵတ်ႈမႃး ႁႂ်ႈလႆႈၵႆႉ တဝ်ႈၽေးတဝ်ႈလွႆႈ ဢၼ်ထုၵ်ႇၵၼ်တူဝ်ၼႃႈ ၵၼ်တူဝ်ဢဝ် ဢၼ်ထုၵ်ႇဢဝ်တၢမ်ၼႃႈ ဢဝ်တၢမ်ဢဝ် ဢၼ်ထုၵ်ႇဢဝ်ႁႂ်ႈၽၢႆႇၼႃႈ ၽၢႆႇႁႂ်ႈဝႆႉ ယဝ်ႉၵေႃႈ ၵႃႈၼႃႈတပၢႆႇမႆႈၵေႃႈ မၼ်းႁဝ်းပေႃးမႃးၽဵတ်းဢိတ်းၼႆႉ မၼ်းၵၼ်ၼႆသေဢူႈ ၼႆႉ ၵူဝ်ဢမႂ်ႇၼႆႉၵေႃႈ ၼႆႉၵေႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ထမ်ႇမဝိၼယႃႇမႆႈၵေႃႈ မၼ်းၸီႇဝထႃႇႁိုင်ယူႇ ၼႆႉ ၽြႃးပဵၼ်ၸဝ်ႈၼႆႉ မၼ်းလႆႈၶၢမ်ႇသွၼ်ဢဝ်ၼႆသေဝႃႈ ၼႆႉၵေႃႈ သႃႇသၼႃႇတၢင်းဢၼ်ႁဝ်းမႆႈၵေႃႈ ႁဝ်းၽဵတ်းယဝ်ႉ ၼႆႉၵေႃႈ လႄႈၵေႃႈ ႁဵတ်းၶွၼ်ႇၾႅတ်ႉသျိၼ်း ၼႆႉ ၶရိတ်ႉသတၢၼ်ႇၼေႃႈ မုသလိမ်ႇၼေႃႈ မႆႈၵေႃႈ ႁဝ်းတူၵ်းၽဵတ်းယဝ်ႉ ၼႆႉၵေႃႈ ၵူႈၽၼ်းငူဝ်ႈၸီႇမီႇတႃႇရီႇ ၽြႃးၶဝ်တႃႇဢဝ်ႁႂ်ႈၼႆႉ ဢပျဵတ်ႈမႂ်းတမိူဝ်ႈ တူၼ်ႈတူၼ်ႈၵႃႈယဝ်ႉၼႆႉ ၵဝ်မႆႈမတ်ႉလႃႈ မႃႇၼီႇလႃႈ ၵဝ်မႆႈယုမ်ႇၵႄႈပေႃးယဝ်ႉၼႆႉ ဢဝ်ၵႃႈ ၸၼ်ႇၼတ်ႉၼႆႉၼႃႇ ႁႄႇဝႅၼ်ႇၼႃႇ တီႈၽြႃးပဵၼ်ၸဝ်ႈႁဝ်းဢူႈၼႃႇ ငၢႆႈသေၼင်ႇၶဝ်ယႂ်ႇဝႃႈၼႃႇ ငၢႆႈငၢႆႈသူၸ်းသူၸ်းၼႃႇ ၽႃႇသႃႇတၢင်းဢၼ်ႁဝ်းငၢႆႈငၢႆႈလူင်သေၼႃႇ မႂ်းၵေႃႈသင်ၶႂ်ႈႁဵတ်းလႃႈ ၵႅင်ႈဢပျဵတ်ႈႁဵတ်းလႃႈ ႁဵတ်းယဝ်ႉ ၽြႃးၵေႃႈမႆႈပၢႆႈ ႁဵတ်းမတ်ႉမႃးယဝ်ႉ ၼႆဝႃႈ ႁႂ်ႈၵႄႈလႃႈပေႃးသေၼႃႇ တၵႃႇမိူင်းထီးသေၼႃႇ ငၢႆႈငၢႆႈသူၸ်းသူၸ်းၵႄႈၼႃႇ မိူင်းၵၢင်မႆႈ ၽႃးၵၼ်ၼၼ်ႉမႆႈ ပဵၼ်မုသလိမ်ႇ ၶရိတ်ႉသတၢၼ်ႇမူတ်းသေၼႃႇ ၵွပ်ႈပိူဝ်ႈမၢၼ်ႈၼမ်ၼႆသေ မၼ်းၸႂ်ႈၼႃႇ ၵူၼ်းႁဝ်းၶႃႈတၢင်းငၢႆႈၼႃႇ ဢမ်ႇငၢႆႈသူၸ်းသူၸ်းၼႃႇ။ ၼႆႉၵေႃႈ သႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ငၢႆႈမူႇသေ မႂ်းႁဵတ်းၵႃႈသင် ႁဵတ်းဢပျၢတ်ႈပျၢတ်ႈလႃႈ မႂ်းႁဵတ်းဢပျၢတ်ႈၵေႃႈ မႂ်းလၢတ်ႈဝႃႈၵႂၢမ်း ႁဵတ်းၵုသူဝ်ႇၵေႃႈ မႂ်းလၢတ်ႈဝႃႈၸၢမ်း။ တႄႉၼႆႉၵေႃႈ ၼႂ်းၽြႃးပဵၼ်ၸဝ်ႈ တရိၵႃႇပႄႉၼႃႇ ဢဝ်ပေႃးဢပျၢတ်ႈမႃးထိုင်ၼႆႉ ဢပျၢတ်ႈၵဝ်ႁဵတ်းၼမ်ၼႆႉၵေႃႈ ဢပျၢတ်ႈပႃႈၸဝ်ႈဝႃႈႁၼ် ဢၢႆႈၶႄႇလူင်ၼမ် ဢၼ်ပႃႈၸဝ်ႈၽဵတ်းၼႆႉဝႃႈတွင်း ယဝ်ႉၵေႃႈလႃႈ ၽဵတ်းတေႃႇၼႆသေ ဝူၼ်ႉၶၢမ်ႈၼႆႉၵေႃႈလႃႈၶႄႇ ဢၼ်ထုၵ်ႇၵၼ်တူဝ်ၵၼ်တူဝ်ၼႆႉ ဢမႃႇ ယထႃႇၵမ်ႇမင်ႇ ပတိၵရောတိ ႁႂ်ႈလႆႈၵႂႃႇတူဝ်ၵေႇၼႆႉ ႁႂ်ႈလႆႈဝႃႈၵေႇၼႆႉ ဝႃႈၵေႇ ၽႂ်မႃးၵေႇၽဵတ်းၵႄႈၼႆႉ ဝႃႈၵၼ်တူဝ်ဢဝ် တၢမ်ထုၵ်ႇဢဝ်ၵေႃႈဢဝ်ဢဝ် ၼႆႉၵေႃႈသင်ၼႆ ထုၵ်ႇသႃႇထုၵ်ႇသေ ထုၵ်ႇဢဝ်ႁဝ်းၽေးလွႆး ထုၵ်ႇႁႂ်ႈထုၵ်ႇပၼ်ႇၵေႃႈလႃႈဝႃႈႁႂ်ႈဝႆႉ ၼႆႉဢၼ်ၼႆႉ တရိၵႃႇ ဢဝ်ပေႃး ယထႃႇၵမ်ႇမင်ႇ ပတိၵရောတိ ဢပျၢတ်ႈပႃႈၸဝ်ႈႁဝ်းၵေႃႈလူၼ်ႉၼႃႇ။ ယဝ်ႉၵေႃႈ ၵႃႈၼႃႈတႃပၢႆၽၼ်းငၢႆႈ ဢပျၢတ်ႈၼႆႉ ႁဵတ်းၼႆသေ ပႃႈၸဝ်ႈမႃးၵတိသေၸႃႉ လွင်ႈဝႃႈၵၢမ်ႇဝႃႈၵႅင်ႇ မိူဝ်ႈမႂ်းၵေႃႈ ႁႂ်ႈၵူၼ်းၼႆႉ တၸီႇဝႃႈၼမ် ၼႆ ၽြႃးပဵၼ်ၸဝ်ႈမႂ်း မၼ်းလႆႈဝႃႈ မႂ်းႁဵတ်းၽိတ်းၼႆလႃႈ ၵဝ်မႂ်းမႃးၼႆႉၵေႃႈ မႂ်းၵႃႈငႃႈလႆႈ ၵႅင်ႈၵေႃႈ မၼ်းတပ်ႉၵပ်းၸႂ်မႂ်းလႃႈ ဢလူဝ်ႇလူဝ်ႇ ထိုင်မိူင်းႁူဝ်ၽႃႉၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈမႂ်းဝႃႈ ၵၢမ်ႇၽႂ်ၵၢမ်ႇမၼ်း ဢမူႉၽႂ်လွင်ႈ ၸႂ်ၽႂ်ၸႂ်မၼ်း ၼႆႉ ဢၼ်ၼႆႉ ပုတ်ႉထၽႃႇသႃႇႁဝ်းၵေႃႈ ၸွမ်းၼင်ႇယၵ်ႉ ၼႃႇ ၵူၼ်းႁဝ်း ၶႂ်ႈပူၼ်ႉမႃးမႃးၼႆႉ ၵႃႈၶရိတ်ႉသတၢၼ်ႇ ႁိၼ်ႇတူႇ မုသလိမ်ႇ ဢမႃႇႁဝ်း ၼႆႉ ၶဝ်မႆႈ ၶဝ်မႃးၼႆႉၵေႃႈ ပူႇ ႁႂ်ႈသေ ၽြႃးပဵၼ်ၸဝ်ႈဝႃႈ ဢူဝ်ႇၶေႇ မၼ်းၵေႃႈလႃႈ ၼႆႉၶႃႈ ဢူဝ်ႈ ၼႆႉ တူၶႃႈၵေႃႈ ဢမူႉၼမ် လွင်ႈၽၼ်းၼႃႇ ၽၼ်းၼႃႇ ယင်းသေငၢႆႈ ပေႃးၵႃႈၶႃႈၵေႃႈ ၼႆႉ ႁင်းဢဝ်လႃႈ ႁင်းၵၼ်ၼႃႇ ၽြႃးပဵၼ်ၸဝ်ႈဢဝ်လႃႈ ဢဝ်ပေႃးမၼ်းပေႉၸႂ်ၼႆႉၼႃႇ ႁူႉႁႂ်ႈၶႆႈႁႂ်ႈၵႃႈ ၼႆသေ ၸဝ်ႈၽြႃးဢၸႃႇတသတ်ႉၼႆႉ ပဵၼ်ပုတ်ႉထၽႃႇသႃႇ ပဵၼ်ဢုပႃႇသၵသေ မၼ်းၵေႃႈလႃႈ လွၵ်ႇသီႇၵႃႇပေႃးၵႃႈၼမ် ၼႆ သူပ်းၼႆႉ ၼႆ တိုၼ်ႇမႆႈ သူပ်းၵႃႈၼမ် မိူဝ်ႈၽြႃးပဵၼ်ၸဝ်ႈ မၼ်းပေႃးၵႃႈၵေႃႈ ၸဝ်ႈသင်ႇၶႃႇႁဝ်း မႆႈၶႆႈၵေႃႈလူးလူး လႆႈၵႃႈၼႆႉ လႃႈသူမ်ႈလူင်းၵႃႈသႃႇ သင်ဝႃႈမၼ်းပေႃးၽြႃးပၢင်ၽြႃးၸဝ်ႈ မႆႈသႂ်ႇမုၵ်ႉပုမ်ႇ ဢဝ်တၢႆၵႄႈတြႃးၼႆႉ သူပ်းၵႄႈမၼ်း ထုၵ်ႇပဵၼ်သေႃးတႃႇပၼ်ႇၼမ် ၼႆ မၼ်းလႃႈထုၵ်ႇၼႆႉ ငႅၼ်းဢဝ်ၼမ်ၼႃႇ ထမ်ႇမၸၵ်ႉၶုၼႆႉဝႃႈ ၵဝ်ၼႆႉၼႆႉသေ ႁူႉၶႆႈႁႂ်ႈၼႆႉ လွင်ႈသဵၼ်ႈသမႃႇထိပၺ်ႇၺႃႇ ဢဝ်ၵူမ်ႈၼႆႉၼႆႉ ၶႆႈႁႂ်ႈမၼ်းၼႃႇ တီႈၼႆႈ မႄႈလၢင်းထုၵ်ႇၼႆႉတြႃး ၼႆႉၼၼ်ႉၵေႃႈ လႃႈၵွပ်ႈပိူဝ်ႈ ဢပျၢတ်ႈ ဢမႂ်ႇယင်ႉသူ မႃႇတုၵႃႇရၵ ပိတုၵႃႇရၵ ရၼ်ႇတၵႃႇရၵ လေႃးႁိတုပႃႇရၵ သင်ႇၶပေႇရၵ ၼႆႉ ၵႂၢမ်းဢၼ်ယႂ်ႇ ဢပျၢတ်ႈဢၼ်ၼၵ်းလူင်ၼႆႉ ႁဵတ်းဝႆႉၵႄႈ ႁႂ်ႈဝႃႈ ဢပျၢတ်ႈငႃးလၢႆးၼႆႉ မၼ်းလွတ်ႈသၼ်ႇ တြႃးၵေႃႈလႃႈ မၼ်းၼႆႉသၼ်ႇ ၵူၼ်းမႃး ဢဝ်တၢႆပေႃႈၽြႃးၸဝ်ႈ ဢဝ်တၢႆမႄႈၽြႃးၸဝ်ႈ ၸဝ်ႈရႁၼ်းတႃႇမႆႈ ဢဝ်တၢႆ ၸဝ်ႈၽြႃးပဵၼ်ၸဝ်ႈမႆႈ ဢဝ်တႄႉၼိူဝ်ငၢႆႈသေ ၸဝ်ႈသင်ႇၶရႁၢၼ်းၼႆႉ ႁဝ်းမႆႈဢဝ်ၽႃႇဢဝ်ၵူၺ်း ဢဝ်ၽႃႇဢဝ်ၵူၺ်းၼႆႉဝႃႈၵႄႈ သမုၵ်ႉၵထိင်ႇၼႆႉ ဢဝ်ပဵၼ်သွင်ၽႃႇငၢႆႈဝႃႈ မႃးၼႃႈလိူင်တီႈလိူင်မၼ်းၼႆႉ ဢဝ်ပဵၼ်သွင်ၽႃႇသေ ႁဵတ်းဢုပဵၵ်ႉ ဢၼ်မၼ်းသႂ်ႇဝႃႈ မႆႈ ဢပျၢတ်ႈဢၼ်ၼႆႉ ၽႂ်ၵႆႉၽူႈႁဵတ်းဝႆႉၵႄႈ မၼ်းလႃႈ ဢဝ်ၵႅင်ႈၵေႃႈမၼ်းၼႆႉသၼ်ႇၼႃႇ တြႃးဢဝ်လႃႈ ႁိုဝ်ဝႃႈႁဵတ်းဝႃႈလႃႈ မွင်းသၼ်ႇၼႃႇ တႃႇၼႃႇ ႁိုဝ်ၵႅင်ႈၶႃႈလူႇလူႇလႃႈ မၼ်းၼႃႇ တီႈသေမႃးပဵၼ်သၼ်ႇၼႃႇ ဝႃႈၵႃႈငႃးလၢႆးလႃႈ ဝႃႈၵႃႈဢမႃႇမႄႈ ဢၼၼ်ႇတရိယၵၢမ်ႇၼႆႉ ၸၢတ်ႈၼႆႉယဝ်ႉ ယဝ်ႉဝႃႈၵႃႈထိုင်ငႃးလၢႆးၼႆႉသၼ်ႇၼႃႇ ဢဝ်မၼ်း ဢၼၼ်ႇတရိယၵၢမ်ႇ ဢၼ်ဢပျၢတ်ႈၼၵ်းလူင်သၼ်ႇၼႃႇ ၼႆႉ ဢၼ်ၼႆႉ မႆႈပူၼ်ႉသေတၢင်းဢၼ်ၼႃႇ ဝႃႈႁဝ်းၵႄႈပေႃးပဵၼ်သၼ်ႇၼႃႇ ႁဝ်းၽေးပေႃး ႁဝ်းလွႆးပေႃးပဵၼ်သၼ်ႇၼႃႇ ႁဝ်းသိၸႃႇသေၼင်ႇၽြႃးပဵၼ်ၸဝ်ႈဝႃႈၼၼ်ႉ တရိၵၼႆႉ ၸွမ်းၵႄႈ ႁဝ်းၽေးပေႃးပဵၼ်သေတၢင်းဢၼ်ၼႃႇ ပဵၼ်ၼၵ်းလူင်ၼႆႉ မၼ်းႁဵတ်းဝႆႉသေ မၼ်းၸဝ်ႈၼႆႉ တြႃးဢဝ်သင်ဢဝ်မၼ်းၼႆႉယဝ်ႉ မၼ်းၸဝ်ႈလႃႈဢဝ်သူမ်ႈဢဝ်ၵႃႈယဝ်ႉ ၼႆၼေႃႈလႃႈ ၸဝ်ႈဢထၵတႃႇမႆႈယဝ်ႉ မႆႈဝႆႉၼႆႉ ၵႃႈလင်ၵီႈၽမ် 6 မူၼ်းၵမ်ႇၽႃႇၵေႃႈလူး ၶႃႈလႃႈၵေႃႈလူး ၵႄႈမၼ်းၼႃႇ ပူၼ်ႉလွတ်ႈသေ တေပဵၼ်ပၸ်ႉၸေၵပုတ်ႉထၼမ်ႉ ၼႆၼႆႉ ၶႆႈဝႆႉယူႇၼႃႇ ဢထၵတႃႇသြႃႇၼေႃႈ ယဝ်ႉၵႄႈ တြႃးၵေႃႈ ပေႃးတြႃးၼႆႉ မၼ်းထွမ်ႇဝႆႉသေ မိူဝ်ႈတၢင်းသင်ႇၶႃႇၼၼ်ႉၼႆႉ ၵေႃႈပၼ်မၼ်းၸဝ်ႈလႃႈ ၸွႆႈၵႃႈ ထွၵ်ႇၵႃႈ လူႇၵႃႈ တၢင်ႇၵႃႈ ၼႂ်းသတ်ႉထႃးမႆႈလႃႈ ဢမ်ႇလူင်းၵႃႈသင်ၼႆႉ ထတ်းမႂ်ႇမၼ်းၸဝ်ႈလႃႈ ပဵၼ်ထမ်ႇမိၵရႃႇၸႃႇ ၼႆၼေႃႈလႃႈ မၼ်းမႆႈဝႃႈလႃႈ လွၵ်ႇမၼ်းလႃႈ ႁႂ်ႈၼႆႉဢဝ်တၢႆၵႃႈ လွၵ်ႇဢမႂ်ႇမၼ်းၵေႃႈ လွၵ်ႇမၼ်းၼႃႇ ဢဝ်တၢႆငၢႆႈ တိုဝ်ႉၸိတ်ႉၸူး သင်ၼႆငၢႆႈၵႃႈၵၼ်ၼႃႇ ၸဵတ်းၸႅၼ်ႇၼႄႇရေႇသျိၼ်းၼႃႇ ထတ်းမႂ်ႇၶိူဝ်းၼႆႉ ၶိူဝ်းၼႆႉ ၶိူဝ်းပၢင်ႇသႃႇၼႆႉ ထတ်းမႂ်ႇဝဵၼ်းၶွတ်ႇ ၸဝ်ႈမိူင်းႁဝ်း မၼ်း မႂ်ႇလွၵ်ႇသေ မႂ်ႇတၢၼ်ႇၼႅတ်ႉသတီႇ မႂ်ႇၸိုင်ၵႃႈႁႆႈၵႃႈ လွၵ်ႇငၢႆႈ ၸႃႇတသတ်ႉ ငၢႆႈ လွၵ်ႇမၼ်း လွၵ်ႇမၼ်းမႆႈ ငၢႆႈလႃႈ ၸဝ်ႈမၼ်းၼႆႉ လွၵ်ႇၼႆႉ ၸဝ်ႈမၼ်းမႆႈ လွၵ်ႇမၼ်း ငၢႆႈလႃႈ ဢဝ်တၢႆၵႃႈၵၼ်ၼႃႇ တိုဝ်ႉၸိတ်ႉၸူးၼႆႉ ဢၢႆႈသေမၼ်းၼႆႉ တြႃးႁဝ်းၼႆႉ ပွင်ႇလူၺ်ႈ သႃႇမၺ်ႇၺႃႇၽလသူပ်းၼႆႉ တူဝ်မႄႈ သုတ်းမႃးယဝ်ႉ သူၸဝ်ႈ တႃႇလႄႈ မိူဝ်ႈ ၶႃႈၸဝ်ႈသေ သၢင်ႈၸႅင်ႈၼႆႉၼႆႉသေ ဢေႃႈ ငၢႆႈၼေႃႈ ၼႆႉ လွင်ႈသႃႇသၼႃႇႁဝ်း လွင်ႈၸဝ်ႈၽႃႉၵဝ်ႁဝ်း လႆႈၵႆႉ မၢင်ႇပွင် သႃႇသၼႃႇၽြႃး ဢမႃႇႁဝ်း ၶႃႈၸဝ်ႈသေ ႁင်းၽႂ်ႁင်းမၼ်းၼႃႇ ဢပျၢတ်ႈႁဝ်း လႆႈၵႆႉႁဝ်း တဝ်ႈၽေးတဝ်ႈလွႆး လႆႈၵႆႉ ၸၢတ်ႈၼႃႈသင်ႇသႃႇရ ၽြႃးၸဝ်ႈႁဝ်း ပေႃးတၼီႇ တငၢမ်း ဢမႃႇ ႁင်းၽႂ်ႁင်းမၼ်း ဢၼ်ၼႆႉ သိၸႃႇၵၼ်သေ ဢုတႃႇ ဢၽိဝႃႇတၼသီႇလိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်။